ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈဢွၼ်ဢဝ် ယေႃးၵီႇႁဝ်းၶဝ် ၵူႈၸဝ်ႈၵူႈပႃး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈ ပေႃးလႆႈဢွၼ်ၵၼ် ယူႇလီမီးသုၼ်ႇ ၼွၼ်းဢုၼ်ႇၵတ်းယဵၼ် လွတ်ႈၽေးၶဵၼ်ၵူႈယၢမ်း ႁႂ်ႈလႆႈမီးငိုၼ်းမီးၶမ်း ႁႂ်ႈလႆႈမီးသိၼ်မီးထမ်းသေ ႁဵတ်းၵၢၼ်တြႃးၼႆႉၵေႃႈ ႁႂ်ႈၸဵဝ်းႁူပ်ႉႁၼ် တြႃးထူး တြႃးမျၢတ်ႈ တြႃးၸႅတ်ႈ တြႃးမၢၼ်ႇၵၼ် ၶၼ်ၶၼ်ၽႂ်းၽႂ်း ၵူႈၸဝ်ႈၵူႈပႃး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။ ႁွတ်ႈထိုင်မႃး ပီသႃႇသၼႃႇပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈ မႂ်ႇၸိုၼ်ႈၶိုၼ်ႈလႆႈမႃး 2569 ပီတႆး သွႆး 112 ၼီႈ ပီၵေႃးၸႃႇ 1379။ တမ်ႈတီႈၵျွင်းမႁႃႇပေႃးထိၵမ်ႇမထၢၼ်း ဝဵင်းတႃႈၶီႈလဵၵ်း ဢၼ်ပဵၼ်တူၼ်ၶူး သြႃႇၸဝ်ႈလူင်ႁဝ်း သြႃႇၸဝ်ႈၵျွင်းမႁႃႇပေႃးထိၵမ်ႇမထၢၼ်း ဝဵင်းတႃႈၶီႈလဵၵ်း ႁူမ်ႈလူၺ်ႈတူၼ်ၶူး သြႃႇၸဝ်ႈလူင်ႁဝ်း ၸဝ်ႈသြႃႇသုၶမ်း ဢွၼ်ႁူဝ်ၼမ်းၼႃႈႁဝ်းႁႃး တပႄးတၵႃႇ တင်းမူတ်းတင်းသဵင်ႈ လႆႈမႃးပိုတ်ႇၽုၺ်ႇပၢင်တြႃး မုၼ်ထမ်းႁူမ်ႈသႃႇ ၶၢဝ်းတၢင်း 10 ဝၼ်း ထိုင်မႃးဝၼ်းထီႉ 2 1 မူင်းတေႃႇ 2 မူင်း မိူဝ်ႈၼႆႉ တႃႇတေမႃးမဵတ်ႉတႃႇတြႃးပၼ် ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ တူၵ်းၺႃးပုၼ်ႈၽွၼ်းႁဝ်း မုၼ်ၸၢင်းတဵၵ်ႉၶၺႃႇၼ မိူင်းၵဝ်တၢင်ႉယၢၼ်း တေလႆႈမႃးမဵတ်ႉတႃႇတြႃးပၼ် တေလႆႈမႃးႁေႃးတြႃးပၼ် ဝႃႈၸိူင်ႉၼင်ႇၼႆလႄႈ ၽွင်းမိူဝ်ႈႁဝ်းပႆႇႁေႃးတြႃး ပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်ႁွမ်းမိုဝ်း သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼင်ႇၼႆလႄႈ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းဝႆႉႁေ ႁဝ်းႁူမ်ႈၵၼ်သူင်ႇမဵတ်ႉတႃႇ ႁပ်ႉမဵတ်ႉတႃႇ ဝႃႈၵႂႃႇၸွမ်းၵၼ်သၢမ်ပွၵ်ႈ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ သႃႇထု သႃႇထု သႃႇထု။ ဝၢႆးသေ သူင်ႇၼၢႆမဵတ်ႉတႃႇ ႁပ်ႉဢဝ်မဵတ်ႉတႃႇယဝ်ႉ ယေႃးၵီႇသင်ႇၶႃႇၸဝ်ႈ ႁူမ်ႈလူၺ်ႈယေႃးၵီႇၸၢႆးႁဝ်းၶဝ် သမ်ႉမႃးၶႂ်ႈဢွၼ်ၵၼ်ၼင်ႈၶႂၢႆႇၵူတ်ႇႁေ ထွမ်ႇဢဝ်တြႃးၵႂႃႇၼႆၵေႃႈ ဢွၼ်ၵၼ်ၼင်ႈၶႂၢႆႇၵူတ်ႇႁေ ထွမ်ႇဢဝ်တြႃးၵႂႃႇလႆႈယူႇ။ ၸိူဝ်းပဵၼ်ယေႃးၵီႇယိင်းႁဝ်းၶဝ် တင်းသဵင်ႈတႄႉၵေႃႈ ၸွမ်းၼင်ႇဝႃႈ ၽိင်ႈထုင်းႁဝ်းမီး လွင်ႈယဵၼ်ႇငႄႈႁဝ်းမီးၼၼ်ႉ ဢွၼ်ၵၼ်ၼင်ႈၶုပ်ႉၶဝ်ႇႁေ ထွမ်ႇဢဝ်တြႃးၵႂႃႇလႆႈယူႇ။ ပေႃးဝႃႈၵူၼ်ႉမႃး ၽူႈလႂ်ၽႂ်သေဢမ်ႇဝႃႈ ဢွၼ်ၵၼ်ၽိုၼ်ႉငၢႆႈဝၢႆႇလူမ်ႁေ ထွမ်ႇဢဝ်တြႃး ဢၼ်ႁဝ်းမုၼ်ၸၢင်းတေသပ်းလႅင်းလူႇတၢၼ်းၵႂႃႇၼႆႉလႆႈယူႇ။ တႃႇတေမႃးမဵတ်ႉတႃႇတြႃးပၼ် ယေႃးၵီႇႁဝ်းၶဝ် တင်းသဵင်ႈ မိူဝ်ႈတၼ်းဝၼ်းမိူဝ်ႈၼႆႉ ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ လူဝ်ႇမေႃၼႆ ဝႃႈႁိုဝ်ၵေႃႈ လူဝ်ႇမေႃ ဢၼ်ဝႃႈၼၼ်ႉ ႁဝ်းတေလႆႈမေႃၸိူင်ႉႁိုဝ်လၢႆလၢႆၼႆ ဢွၼ်ၵၼ်ဝႃႈၸွမ်း ၵႂႃႇတူၺ်း ဢဝ်တၢႆ၊ ၵႂႃႇတူၺ်း ဢဝ်တၢႆ၊ ၵႂႃႇတူၺ်း ဢဝ်တၢႆ။ ဢဝ်ဝႃႈတူၺ်းႁေ သၢမ်ၵမ်း။ ၵႂႃႇတူၺ်း ဢဝ်တၢႆ၊ ၵႂႃႇတူၺ်း ဢဝ်တၢႆ၊ ၵႂႃႇတူၺ်း ဢဝ်တၢႆ။ မၢႆၼိုင်ႈ ၵိူတ်ႇပဵၼ်ၵူၼ်းမႃးၼႆႉ ႁဝ်းတေလႆႈမေႃၵႂႃႇဝႃႈ၊ တေလႆႈမေႃႁႅင်း။ မီးတိၼ်မိူၼ်ၵၼ်ၵူႈၵေႃႉ ၵူၼ်းႁဝ်းၼႆႉ။ ၵူၺ်းၵႃႈ မၢင်ၸိူဝ်းဢမ်ႇမေႃၵႂႃႇ။ ႁဵတ်းႁိုဝ်လႄႈ ဝႃႈဢမ်ႇမေႃၵႂႃႇလႃႇၼႆ ႁဝ်းမႃးတူၺ်း မိူၼ်ၸိူင်ႉၼင်ႇ တၢင်းၶိုၼ်ႈၵျွင်း မႁႃႇပေႃးထိၼႆႉ သဵၼ်ႈတၢင်းမၼ်းၵႅပ်ႈၵႅပ်ႈၵူၺ်းႁႃႉ၊ သဵၼ်ႈတၢင်းမၼ်းၵႂၢင်ႈၵႂၢင်ႈႁႃႉ၊ ၵႂၢင်ႈၵႂၢင်ႈ။ ယဝ်ႉၵေႃႈ တၢင်းၶဝ်ႈၵျွင်းၼႆႉ ၸွင်ႇပိူၼ်ႈပိၵ်ႉသေႃးဝႆႉတင်းဝၼ်း၊ ပိၵ်ႉသေႃးဝႆႉတင်းဝၼ်း။ ၽုၺ်ႇဝႆႉႁႃႉ ဢမ်ႇၽုၺ်ႇဝႆႉဢႃႈ။ တၢင်းမႃးၵျွင်းၵေႃႈၵႂၢင်ႈ၊ ၽၵ်းတူၵေႃႈၽုၺ်ႇဝႆႉ။ ၵူၼ်းမႃးၵျွင်း ၸွင်ႇၼမ်၊ ၼမ်ဝႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ သထေးဢၼႃႇထပိၼ်ႇၼႆႉ 1 ဝၼ်း 1 ဝၼ်းၼႆႉ မၼ်းမိူဝ်းၵျွင်းသၢမ်ပွၵ်ႈဝႃႈ။ 1 ဝၼ်းၼႆႉ မိူဝ်းၵျွင်းလၢႆပွၵ်ႈ၊ သၢမ်ပွၵ်ႈ။ ၸိူဝ်းယေႃးၵီႇႁဝ်းၶဝ် မိူဝ်ႈပႆႇမႃးၶဝ်ႈၵၢၼ်တြႃးၼႆႉသမ်ႉ 1 ဝၼ်း 1 ဝၼ်း မႃးၵျွင်းလၢႆပွၵ်ႈ။ သထေးဢၼႃႇထပိၼ်ႇၼႆႉ 1 ဝၼ်း မိူဝ်းၵျွင်းလၢႆပွၵ်ႈ၊ သၢမ်ပွၵ်ႈ။ တင်းၸဝ်ႈၶဝ်တႄႉ ပေႃးဝႃႈတၵႃႇၶဝ် မိူဝ်းၵျွင်းၼိုင်ႈပွၵ်ႈၼႆ ၶႂ်ႈၵုမ်ႇတႃႇ 3 လိူၼ်။ တိၼ်တႄႉ ၸွင်ႇမီးမိူၼ်ၵၼ်၊ ၵူၺ်းၵႃႈဝႃႈ မၢင်ၸိူဝ်းၼႆႉ ဢမ်ႇမေႃၵႂႃႇ၊ မၢင်ၸိူဝ်းၼႆႉ မေႃႁႅင်း။ ပေႃးဢမ်ႇမေႃၵႂႃႇၼႆ သမ်ႉတေၵႂႃႇတီႈလႂ်လႃႇၼႆ ႁဝ်းမႃးတူၺ်း မိူၼ်ၸိူင်ႉၼင်ႇ ၼႂ်းထွင်ႇၼႂ်းၶွၵ်ႈ ၸွင်ႇပိူၼ်ႈၽုၺ်ႇၽၵ်းတူဝႆႉ၊ ဢမ်ႇၽုၺ်ႇၽၵ်းတူသေဢမ်ႇၵႃး သမ်ႉၶိုၼ်းဢဝ်မၢၵ်ႇသေႃးလူင် ႁူၺ်ႇဢွၼ်ႇဢွၼ်ႇၼႃႇ ႁူၺ်ႇယႂ်ႇယႂ်ႇဢႃႈ၊ ဢဝ်ႁူၺ်ႇယႂ်ႇယႂ်ႇ ၶတ်းဝႆႉႁေ ၽၵ်းတူမၼ်းၵေႃႈ မီးပဵၼ်သွင်ၸၼ်ႉသၢမ်ၸၼ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ၵူၼ်းဢၼ်ၶဝ်ႈၵႂႃႇၼႂ်းၼၼ်ႉ ၸွင်ႇၼမ်ႁႃႉ ဢမ်ႇၼမ်။ ပိူၼ်ႈၶတ်းဝႆႉတင်းၵၼ်ၼႆႉ တိုၵ်ႉမူၼ်ႉၶဝ်ႈၵႂႃႇ ႁႂ်ႈမၼ်းလႆယူႇၼႆ ၸွင်ႇပိူၼ်ႈတေႁွင်ႉဝႃႈ ၵူၼ်းမေႃၵႂႃႇ။ ပိူၼ်ႈႁွင်ႉဝႃႈ ၵူၼ်းမေႃၵႂႃႇၵူၺ်းၼႆ ၸွင်ႇၸႂ်ႈဢမ်ႇၸႂ်ႈ။ လိူဝ်ၼၼ်ႉၵူၺ်းဢမ်ႇၵႃး ၵမ်ႈၼမ် ၵမ်ႈၼမ် ပီႈၼွင်ႉတႆးႁဝ်း တင်းၸဝ်ႈႁဝ်းၶဝ် ဢမ်ႇဝႃႈတႃႈၶီႈလဵၵ်း ၶဝ်ၵႆႉလႆႈယုမ်ႇဝႃႈ ၸိူင်ႉႁိုဝ်လႃႇၼႆ ၵၢၼ်ၼင်ႈတြႃး ၵၢၼ်ထွမ်ႇတြႃးၼႆႉ ပဵၼ်ၵၢၼ်ၵူၼ်းထဝ်ႈဝႆႉၼႆဝႃႈ။ လုၵ်ႈဢွၼ်ႇၼႆႉ ၶဝ်ဢမ်ႇသူႈလႃႈလီႁွင်ႉမႃးၵျွင်း။ ပေႃးလုၵ်ႈဢွၼ်ႇၶဝ်မႃးၵျွင်းၼႆ သမ်ႉဝႃႈ ၶၢဝ်းပိူၼ်ႈထွမ်ႇတြႃး ၶၢဝ်းပိူၼ်ႈထွမ်ႇလိၵ်ႈ သူၵုမ်ႇမိူဝ်းမေႃး သူၵုမ်ႇမိူဝ်းပၼ်းၵူၺ်း လုၵ်ႈဢွၼ်ႇၸိူဝ်းၼႆႉ ယႃႇပေၵႂႃႇၵျွင်း။ ႁိူဝ်ႉ ဢဝ်လႄႈ ငိုၼ်းမႃးၶႂ်ႈၵႂႃႇလႂ်ၵႂႃႇ ပေႃးမၼ်းမႃးႁႃၵဝ်ၵျွင်း ၵျွင်းၵေႃႈလႆႈဢဝ် သမ်ႉဝႃႈၼႆ။ ႁဝ်းၸႂ်ႉလုၵ်ႈဢွၼ်ႇႁဝ်းၵႂႃႇလႄႇပႅတ်ႈတၢင်ႇတီႈၵေႃႈမႆႈ။ ပေႃးႁဝ်းၸႂ်ႉလုၵ်ႈဢွၼ်ႇႁဝ်းၵႂႃႇပႅတ်ႈၸိူင်ႉၼၼ်ၼႆ မၢႆၼိုင်ႈ တေၸၢင်ႈၵႂႃႇၽႅဝ်တီႈလႂ်၊ ၵႂႃႇၽႅဝ်သႅင်ႇၵဵမ်း ၸွင်ႇၸႂ်ႈဢမ်ႇၸႂ်ႈ။ မၢႆသွင်မႃး ၵႂႃႇၽႅဝ်သႅင်ႇလဝ်ႈ၊ မၢႆသၢမ်မႃး ၵႂႃႇၽႅဝ်သႅင်ႇယႃႈ။ ဢူဝ်ႈ ၵေႃႉယႂ်ႇမႃးၵေႃႈ ပဵၼ်ၶီႈလဝ်ႈၶီႈယႃႈႁေ ၵမ်းၼႆႉ ၵၢၼ်ၵျွင်းၽွင်သႅင် ဢမ်ႇႁူႉဢႃႈ။ ႁၼ်မုၼ်ၸဝ်ႈမုၼ်ၸၢင်းၵေႃႈ ၸွင်ႇတေမေႃလၢတ်ႈတေႃႇဢႃႈ၊ မေႃလၢတ်ႈတေႃႇ။ ၸင်ႇဝႃႈ ႁဝ်းပဵၼ်ၵူၼ်းၵေႃႉယႂ်ႇ၊ ႁဝ်းပဵၼ်ဢူႈပဵၼ်မႄႈ၊ ႁဝ်းပဵၼ်ပူႇပဵၼ်ပႃႈ၊ ႁဝ်းပဵၼ်ယႃႈပဵၼ်ၼၢႆး၊ ႁဝ်းပဵၼ်ပီႈဢၢႆႈပီႈၼၢင်းၼႆႉ တေလႆႈမေႃႁွင်ႉဢဝ်လုၵ်ႈလၢၼ်ႁဝ်းမႃးၵျွင်း။ တေလႆႈမေႃႁွင်ႉၵႂႃႇတီႈလႂ်၊ တေလႆႈႁွင်ႉမႃးတီႈၵျွင်းဢႃႈ။ မၢင်ၸိူဝ်းၼႆႉ မၼ်းဢမ်ႇႁွင်ႉမႃးၼႃႇ တီႈၵျွင်း။ ၵမ်းၼႆႉ ၼင်ႇႁိုဝ်လုၵ်ႈဢွၼ်ႇႁဝ်းတေၵူဝ်ၼႆၵေႃႈ ၶဝ်ယွၵ်ႇမႃးၸဵမ်လဵၵ်ႉဢႃႈ။ ပေႃးလုၵ်ႈဢွၼ်ႇႁွင်ႉႁွင်ႉႁႆႈႁႆႈ ၵၢင်ၶမ်ႈၵၢင်ၶိုၼ်းၼႆ ၶဝ်ၵေႃႈလႄႈယွၵ်ႇလုၵ်ႈဢွၼ်ႇဝႃႈႁိုဝ် ႁႆႈတိၵ်းတိၵ်းလႄႈမႂ်း ငိၼ်းၼႃႇ တၢင်းႁူဝ်ႁိူၼ်းႁဝ်းၼၼ်ႉ သဵင်ပုၵ်ႉတူလုၺ်းဝႃႈ ပဵၼ်မဵဝ်းႁိုဝ်ၵေႃႈဢမ်ႇႁူႉ။ ၸႂ်လုၵ်ႈဢွၼ်ႇႁဝ်းၼႆႉ ၶီႈယၢၼ်ႈၵႂႃႇပႅတ်ႈယဝ်ႉ ၵႃႈၼႆႉ။ တေႁတ်းႁၢၼ်ၼႃႇ တေၶီႈယၢၼ်ႈၵႂႃႇ တေၶီႈယၢၼ်ႈၵႂႃႇ။ ပေႃးလုၵ်ႈဢွၼ်ႇႁွင်ႉႁွင်ႉႁႆႈႁႆႈၼႆ ၵမ်ႈၼမ် ႁဝ်းဝႃႈ ပီႈၼွင်ႉတႆးတင်းမိူင်းၸဝ်ႈၶဝ်ၵႃႈ ဢဝ်ပုၵ်ႉတူလုၺ်းယွၵ်ႇ ဢဝ်ပုၵ်ႉတူလုၺ်းယွၵ်ႇ ၵၢင်ၶမ်ႈၵၢင်ၶိုၼ်း ၵႃႈသင်ဝႃႈ လုၵ်ႈဢွၼ်ႇႁွင်ႉႁွင်ႉႁႆႈႁႆႈ ၵၢင်ဝၼ်း သမ်ႉဢဝ်ဢီႈသင်ယွၵ်ႇလႃႇၼႆ ပေႃးႁၼ်ၵူၼ်းတဵင်ႇဢူင်ႉႁၢပ်ႇ ၵၢၼ်းဢူင်ႉႁၢပ်ႇ ၵူၺ်လူင်ပုၼ်ႉၼႆ သမ်ႉဝႃႈ ႁႆႈတိၵ်းတိၵ်းလႄႈမႂ်း မႂ်းဢမ်ႇႁၼ်ၼႃႇ ပူႇပၢတ်ႇ သမ်ႉၶိုၼ်းဢဝ်ပူႇပၢတ်ႇယွၵ်ႇထႅင်ႈဢေႃႈ ၵမ်းၼႆႉ။ လုၵ်ႈဢွၼ်ႇၼႆႉ မၼ်းႁၼ်ဢဝ်ၼႃႇ ဢေႃႈ ၵူၼ်းၼႆႉ ပေႃးဝႃႈမၼ်းၼုင်ႈၶူဝ်းမဵဝ်းၼႆ တဵင်ႇဢူင်ႉမဵဝ်းၼႆၼႆႉ မၼ်းပဵၼ်ပူႇပၢတ်ႇၼႆ။ ဝၢႆးမၼ်းမႃး လုၵ်ႈဢွၼ်ႇၵေႃႉၼႆႉ ၵႂႃႇႁၼ်ၵေႃႉတေႃႇၵေႃႉ ပွတ်းတၢင်းပုၼ်ႉၼႆ လုၵ်ႈဢွၼ်ႇၵေႃႉၼႆႉ တေႁတ်းတူၺ်းၼႃႈပိူၼ်ႈၼႃႇ ဢမ်ႇႁတ်းတူၺ်းၼႃႈပိူၼ်ႈၼႃႇ၊ တေႁတ်းလၢတ်ႈတေႃႇဝႃႈ ဢမ်ႇႁတ်းလၢတ်ႈတေႃႇဝႃႈ။ ဢေႃႈ ပဵၼ်ပူႇပၢတ်ႇၼႆ ပေႃးဝႃႈပိူၼ်ႈပႆမႃးၼႆ မၼ်းပေႃးၶႂ်ႈဝႄႈပႅတ်ႈတၢင်ႇတၢင်းဢဝ်ၵွၼ်ႇၼႃႇ။ ၸွင်ႇၼမ်ႉၸႂ်ၼႆႉၵေႃႈ ၵႃႈၼႆႉၵေႃႈ ၶီႈယၢၼ်ႈၵႂႃႇထႅင်ႈ။ ဢၼ်ၼႆႉၵူၺ်းႁႃႉ ဢမ်ႇၵႃး မၢင်ၸိူဝ်းၼႆႉ ၵၢင်ၶမ်ႈၵေႃႈ လုၵ်ႈဢွၼ်ႇၶဝ် ႁႂ်ႈဢဝ်ပူႇပၢတ်ႇယွၵ်ႇ၊ ၵၢင်ၶမ်ႈဢဝ်ပုၵ်ႉတူလုၺ်းယွၵ်ႇ၊ ၵၢင်ဝၼ်းဢဝ်ပူႇပၢတ်ႇယွၵ်ႇ။ ယဝ်ႉၵမ်းၼႆႉ ႁႃတူၺ်းပူႇပၢတ်ႇ ဢၼ်ဝႃႈၵေႃႈ သမ်ႉဢမ်ႇမီးၵမ်းၼႆႉ။ ဢမ်ႇမီးပူႇပၢတ်ႇ လုၵ်ႈဢွၼ်ႇၼႆႉ သမ်ႉႁွင်ႉႁႆႈ ၵႃႈပွင်ႇၵႃႈပဵၼ် ႁွင်ႉသႂ်ႇၵမ်းယႂ်ႇၵမ်းလူင်ၵမ်းၼႆႉ။ လိူၵ်ႈလႄႈ သမ်ႉႁၼ်မုၼ်ၸဝ်ႈမုၼ်ၸၢင်းမႃး ၶိုၼ်းဢဝ်မုၼ်ၸဝ်ႈမုၼ်ၸၢင်းယွၵ်ႇထႅင်ႈ။ ႁႆႈတိၵ်းတိၵ်းလႄႈမႂ်း ႁၼ်ႁိုဝ် လႅင်ၸုင်းႁုင်းလူင်မႃးၼႃႈဢူၼ်ႈ။ မၢင်ၸိူဝ်းႁဵတ်းၼႆယွၵ်ႇဢိူဝ်ႈ။ လုၵ်ႈဢွၼ်ႇၼႆႉ ဢမ်ႇၵူဝ်၊ ပေႃးလုၵ်ႈဢွၼ်ႇဢမ်ႇၵူဝ် ၵမ်းၼႆႉ သမ်ႉဝႃႈထႅင်ႈၼႃႇ။ ၵွႆးယူႇၵွႆးမႃး ၸမ်မႂ်းတိၵ်းတိၵ်းၼႆႉ မႂ်းထၢင်ႇႁင်ႁိုဝ် မဵဝ်းၼႆႉ ပေႃးမႃးၸမ်ၼႆ ၵိၼ်ပႃးႁမ်မႂ်းၵွၼ်ႇဢိူဝ်ႈ သမ်ႉဝႃႈ။ လုၵ်ႈဢွၼ်ႇၼႆႉ ၵူဝ်ၼႃႇ ၵမ်းၼႆႉ ဢမ်ႇၶႂ်ႈတဵတ်ႇၵေႃႈ ၵႃႈလႆႈတဵတ်ႇဢိူဝ်ႈ။ ဢူဝ်ႈ ပေႃးပဵၼ်ၸိူင်ႉၼၼ်ၼႆ ၼႂ်းၸႂ်လုၵ်ႈဢွၼ်ႇၼႆႉ မၼ်းတေတွင်းဝႆႉဢိူဝ်ႈ။ ဢေႃႈ မဵဝ်းလႅင်ၸုင်းႁုင်းလူင် မဵဝ်းၼႆႉ ၶဝ်မေႃၵိၼ်ႁမ်မႂ်းၼႆႉၼႆ မၼ်းတွင်းဝႆႉၼႂ်းၸႂ်မၼ်း။ ၵမ်းၼႆႉ ပေႃးၶဝ်ၵေႃႉယႂ်ႇပဵၼ်မၢဝ်ႇပဵၼ်သၢဝ်မႃး ပေႃးၼႆၵေႃႈ ႁၼ်မုၼ်ၸဝ်ႈမုၼ်ၸၢင်းၵေႃႈ ဢမ်ႇပေႃးႁတ်းလၢတ်ႈတေႃႇ ဢမ်ႇပေႃးမေႃလၢတ်ႈတေႃႇ။ ၵႃႈတီႈၼႆႈၼႆႉ ႁဝ်းမႃးတူၺ်းတင်းၽႃႇသႃႇပိူၼ်ႈလႄႈ ၽႃႇသႃႇႁဝ်း ၶရိတ်ႉယၢၼ်ႇ ပိူၼ်ႈၵေႃႈ ၵေႃႉလဵၵ်ႉၵေႃႉယႂ်ႇ ပိူၼ်ႈႁတ်းလၢတ်ႈတေႃႇၵၼ်သဵင်ႈသဵင်ႈဢိူဝ်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ႁဝ်းၼႆႉႁႃႉ လွင်ႈၶဝ်ႈဢွၵ်ႇၵၼ်ၵေႃႈ ဢမ်ႇပေႃးႁတ်းၵူဝ် မုၼ်ၸဝ်ႈမုၼ်ၸၢင်းၼႃႇ။ ၸိူဝ်းတၵႃႇႁဝ်းၶဝ် ယေႃးၵီႇႁဝ်းၶဝ် ၸွင်ႇၵူဝ်ဢႃႈ။ ယႃႇပေၵူဝ် ၶဵဝ်ႈငႃးၶဝ်ၸဝ်ႈ ဢမ်ႇမႅၼ်ႈႁဵတ်းၼႆလူင်ဝႆႉ။ ၸွင်ႇၸႂ်ႈဢမ်ႇၸႂ်ႈ။ ဢိူဝ်ႈ သင်ၸိူဝ်ႉဝႃႈ ၶဵဝ်ႈငႃးလူင်မၼ်းမႅၼ်ႈ ၸုလုတ်ႉလူင်ဝႆႉတႄႉၵေႃႈ လီၵူဝ်ၼၼ်ႉလႄႈ။ ၸွင်ႇလီၵူဝ်ဢႃႈ ဢမ်ႇလီၵူဝ်။ ၼႂ်းသင်ႇၶႃႇရႁၢၼ်းမိူင်းႁဝ်းၼႆႉ မၼ်းၵေႃႈဢမ်ႇၸႂ်ႈၽီလူးၽီၽၢႆး။ ဢိူဝ်ႈ ယႃႇပေၵူဝ်ၼႆ ၸဝ်ႈၶဝ်ၶႂ်ႈႁႂ်ႈလုၵ်ႈဢွၼ်ႇႁဝ်း ၼေႃႇတႅၼ်းၶိူဝ်းမိူဝ်းၼႃႈႁဝ်း ႁႂ်ႈမီးတၢင်းႁတ်းႁၢၼ်ၶဝ်ႈဢွၵ်ႇ။ ယဝ်ႉၵေႃႈ မိူၼ်ၼင်ႇၵႂၢမ်းတႆးႁဝ်းမီးဝႆႉဝႃႈ ပေႃးဝႃႈႁဝ်းၵႆႉထွမ်ႇတြႃးၵေႃႈ ယဵၼ်ႇငႄႈၼႆ ဝႃႈႁႃႉ ဢမ်ႇဝႃႈႁႃႉ။ ဢိူဝ်ႈ ၵႆႉထွမ်ႇတြႃးၵေႃႈ ယဵၼ်ႇငႄႈ၊ ၵႆႉဝႄႈတြႃးၵေႃႈ မိူၵ်ႈလိူင်ႇၼႆဝႃႈ။ ဝႃႈႁိုဝ်ၵေႃႈ ၵႆႉထွမ်ႇတြႃးၵေႃႈ ယဵၼ်ႇငႄႈ၊ ၵႆႉဝႄႈတြႃးၵေႃႈ မိူၵ်ႈလိူင်ႇ။ ၼင်ႇႁိုဝ်လုၵ်ႈႁဝ်းလၢၼ်ႁဝ်း တေဢမ်ႇပဵၼ်ၵူၼ်းမိူၵ်ႈၵူၼ်းလိူင်ႇ၊ တေဢမ်ႇပဵၼ်ၶီႈလဝ်ႈၶီႈယႃႈၼႆ ႁဝ်းလီဢွၼ်ထွမ်ႇတြႃးၼမ်ၼမ်ဢႃႈ၊ လီဢွၼ်ထွမ်ႇတြႃးဢေႇဢေႇဢႃႈ၊ လီဢွၼ်ထွမ်ႇတြႃးၼမ်ၼမ်။ ၸွင်ႇၸႂ်ႈ ဢမ်ႇၸႂ်ႈ။ တႄႇဝႃႈ မၢႆၼိုင်ႈ တႃႇလုၵ်ႈႁဝ်းလၢၼ်ႁဝ်း တေပဵၼ်ၵူၼ်းမေႃၵႂႃႇၼၼ်ႉၼႆ ႁဝ်းၵေႃႈတေလႆႈပဵၼ်ၵူၼ်းမေႃၵႂႃႇၼႄၶဝ်။ ၸွင်ႇပွင်ႇၸႂ်။ တႄႇဝႃႈ မၢႆၼိုင်ႈ လူဝ်ႇမေႃ ဢၼ်ဝႃႈၼၼ်ႉ တေလႆႈမေႃသင်၊ လူဝ်ႇမေႃၵႂႃႇ၊ လူဝ်ႇမေႃႁဵတ်းသင်ၵေႃႈ။ ၵမ်းၼႆႉ မၢႆသွင်သမ်ႉ လူဝ်ႇမေႃႁဵတ်းသင်။ ၵႂႃႇ ယႃႇပေၼႅတ်ႈတၢႆၼႃႇ။ ၵႂႃႇတူၺ်းၼႆႉ မၢႆသွင်ၼႆႉ တေလႆႈမေႃတူၺ်းဝႃႈၼႆ၊ တေလႆႈမေႃႁဵတ်းသင်။ ၵမ်းဝႃႈ မၢႆၼိုင်ႈ လူဝ်ႇမေႃၵႂႃႇ၊ မၢႆသွင် လူဝ်ႇမေႃတူၺ်း။ ႁဝ်းပဵၼ်ၵူၼ်းမႃးၼႆႉၼႆ မီးတႃမိူၼ်ၵၼ်ၵူႈၵေႃႉ၊ ၸွင်ႇမိူၼ်ႁႃႉ ဢမ်ႇမိူၼ်ၼႃႇ။ မၢင်ၸိူဝ်းၵေႃႈ မီးသွင်ၶွၼ်၊ မၢင်ၸိူဝ်းၵေႃႈ မီးယူႇၶွၼ်လဵဝ်။ ၵူၺ်းၵႃႈဝႃႈ မၼ်းႁၼ်လႅင်းမိူၼ်ၵၼ်ၵူႈၵေႃႉဢႃႈ၊ ၸွင်ႇၸႂ်ႈ ဢမ်ႇၸႂ်ႈ။ မီးတႃမိူၼ်ၵၼ်ၵေႃႈ မၢင်ၸိူဝ်းၼႆႉ ဢမ်ႇမေႃတူၺ်း။ ဢမ်ႇမေႃတူၺ်းၸိူင်ႉႁိုဝ်လႃႇ။ လိၵ်ႈလၢႆး ဢၼ်တေပၼ်တၢင်းၶိုၼ်ႈယႂ်ႇမႂ်ႇသုင်ႁဝ်း၊ ဢၼ်တေပၼ်တၢင်းႁူႉတၢင်းႁၼ်ႁဝ်းၼႆႉ ၸွင်ႇမီးႁႃႉ ဢမ်ႇမီးဢႃႈ။ မီးဢႃႈ။ ပေႃးႁဝ်းၵႆႉလူလိၵ်ႈပေႃးၼႆ ႁဝ်းတေလႆႈပိင်ႇၺႃႇ ပႁုသုတၼမ်ၼႆ။ ၵူၼ်းႁဝ်း ၵႆႉလူလိၵ်ႈၼႆႉ မိူၼ်ၵၼ်တင်းၵူၼ်းလႄႇမိူင်းဝႃႈ။ ၵူၼ်းလႄႇမိူင်းၵေႃႈ မၼ်းယၢမ်ႈၶဝ်ႈဝၢၼ်ႈၼိုင်ႈ မိူင်းၼိုင်ႈ ဝဵင်းၼိုင်ႈၼႆ ဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ႁဵတ်းႁိုဝ်ၶိုၼ်ႈယႂ်ႇမႂ်ႇသုင်၊ ပိူၼ်ႈမီးတၢင်းယၢမ်ႈလီမဵဝ်းႁိုဝ် ပေႃးႁဝ်းမေႃတူၺ်း တၢင်းႁူႉႁၼ်ႁဝ်း တေလႆႈမႃးႁႃႉ ဢမ်ႇလႆႈမႃးႁႃႉ။ ၼႂ်းလိၵ်ႈၼႂ်းလၢႆးၵေႃႈ တူဝ်ၼၼ်ႉၼေႃႈ၊ ၵူၼ်းၼိုင်ႈၵေႃႉ မၼ်းႁဵတ်းႁိုဝ်တုၵ်ႉယၢၵ်ႈၵိၼ်းၸႂ် ယဝ်ႉၵေႃႈ ၼင်ႇႁိုဝ်မၼ်းတေပူၼ်ႉလွတ်ႈ ပူၼ်ႉလွတ်ႈလွင်ႈယၢပ်ႇယၢၵ်ႈၵိၼ်းၸႂ်မၼ်းၼၼ်ႉၼႆ မၼ်းလႆႈႁဵတ်းႁိုဝ်ဝႆႉၼမ်ႉၸႂ်မၼ်းႁေ ၶိုၼ်ႈမႃးၼႆ ပိူၼ်ႈတႅမ်ႈဝႆႉ မၼ်းမီးတင်းၼမ်တင်းလၢႆဢႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၺ်းၵႃႈဝႃႈ ၵူၼ်းမိူင်းႁဝ်း မၼ်းၶၢၼ်ႉလူလိၵ်ႈၼႃႇ၊ ၶၢၼ်ႉႁဵတ်းသင်ၵေႃႈ ၶၢၼ်ႉလူလိၵ်ႈၼႃႇ။ မၢင်ပွၵ်ႈၼႆႉ ဝၼ်းဝၼ်းႁေလၢႆ တင်းလိၵ်ႈႁေ တင်းၼႃႈ တမ်းတွၼ်ႈၺႃးၵၼ်ၼႃႇ။ ၼႃႇ မီးတႃႁႂ်ႈမေႃလူၼႆ တေလႆႈမေႃလူမေႃတူၺ်း ဝႃႈၼႆ။ ၵႂၢမ်းတႆးႁဝ်း မိူဝ်ႈၵူႈပွၵ်ႈ ပိူၼ်ႈဝႃႈ မီးတႃႁႂ်ႈႁဵတ်းသင်ၵေႃႈ ႁႂ်ႈမေႃလူမေႃတူၺ်းၼႆ။ ၵမ်းၼႆႉ ဢၼ်တေပၼ်တၢင်းႁူႉတၢင်းႁၼ် မိူၼ်ၸိူင်ႉၼင်ႇ လိၵ်ႈထမ်းတြႃးၽြႃးပဵၼ်ၸဝ်ႈၼႆၵေႃႈ ၼႂ်းလိၵ်ႈလၢႆး တႅမ်ႈဝႆႉလွင်ႈၵုင်ႇၽြႃးပဵၼ်ၸဝ်ႈ ၵုင်ႇတြႃးထမ်းၸဝ်ႈ ၵုင်ႇသင်ႇၶႃႇၸဝ်ႈ မီးၼမ်ႁႃႉ ဢမ်ႇမီးၼမ်ဢႃႈ။ မီးၼမ်ဢႃႈ။ ၵမ်းၼႆႉ ႁဝ်းၶိုၼ်းၵႂႃႇတူၺ်းလႄႈ ၸိူဝ်းဢၼ်လူလိၵ်ႈၼၼ်ႉ ၽြႃးသူဝႆႈႁဵတ်းသင် ႁဝ်းၵႂႃႇထၢမ်လႄႈ လုၵ်ႈဢွၼ်ႇ ၶဝ်တေဝႃႈႁိုဝ်။ လုၵ်ႈဢွၼ်ႇတွပ်ႇလႆႈ ယေႃးၵီႇၶဝ်တွပ်ႇတၢင်လႆႈ ပေႃးၼၼ်ၵေႃႈ ႁဝ်းဝႆႈႁဵတ်းသင်။ ယွၼ်ႉပိူဝ်ႈႁဝ်းၼပ်ႉယမ်ၵုင်ႇမုၼ်ၽြႃးပဵၼ်ၸဝ်ႈ။ ၼပ်ႉယမ်ဢီႈသင်ၵေႃႈ ၵုင်ႇသင်လႃႇၼႆ ဢၼ်ၽြႃးပဵၼ်ၸဝ်ႈၶတ်းၸႂ် ၸီႉပၼ်သဵၼ်ႈတၢင်းႁဝ်းၼႆႉ ၶၢမ်ႇၸုၼ်ႉႁေႃ ၸုၼ်ႉႁိူၼ်း ၸုၼ်ႉယေး ၸုၼ်ႉလုၵ်ႈ ၸုၼ်ႉမေးႁေ ထႅမ်သၢင်ႈပႃႇရမီႇမႃး ဢၼ်ၼႆႉၼႆႉ ၽွၼ်းလီမၼ်း ပုၼ်ႈတႃႇႁဝ်းၼႆႉ ယႂ်ႇႁႃႉ ဢမ်ႇယႂ်ႇႁႃႉ။ ပေႃးၽြႃးပဵၼ်ၸဝ်ႈ ဢမ်ႇၸုၼ်ႉႁၢင်ႈၸုၼ်ႉႁေႃ ဢမ်ႇၸုၼ်ႉလုၵ်ႈၸုၼ်ႉမေးႁေ ၼႄတၢင်းႁဝ်းမႃး ၼႆႉပဵၼ်တၢင်းၵႂႃႇၼိပ်ႉပၢၼ်ႇဢိူဝ်ႈ ၼႆႉပဵၼ်တၢင်းၵႂႃႇငရၢႆးဢိူဝ်ႈ ၸွင်ႇႁဝ်းတေႁူႉလႆႈ။ ၼႆႉပဵၼ်ၵုသူဝ်ႇဢိူဝ်ႈ ၼႆႉပဵၼ်ဢၵုသူဝ်ႇဢိူဝ်ႈ ၸွင်ႇႁဝ်းတေၸႅၵ်ႇၽႄလႆႈ။ ပေႃးဢမ်ႇၸႅၵ်ႇၽႄလႆႈ ပေႃးၼႆ ႁဝ်းတေႁဵတ်းမႅၼ်ႈၵုသူဝ်ႇဢႃႉ ဢၵုသူဝ်ႇဢႃႉ။ ၼင်ႇႁိုဝ်တေဢမ်ႇႁဵတ်းမႅၼ်ႈလႆႈ ဢၵုသူဝ်ႇၼႆ ၽြႃးပဵၼ်ၸဝ်ႈၼႆႉ ၶတ်းၸႂ်ႁႂ်ႈၼႄပၼ်သဵၼ်ႈတၢင်းႁဝ်းမႃး ယွၼ်ႉပိူဝ်ႈမၼ်းၸဝ်ႈ ထႅမ်သၢင်ႈပႃႇရမီႇ ၼႂ်းသီႇသင်ႇၶေႇ ပၢႆသႅၼ်ၵမ်ႇၽႃႇ ၼႄပၼ်သဵၼ်ႈတၢင်းႁဝ်းမႃး တႄႉတႄႉဝႃႈဝႃႈလႄႈ ႁဝ်းၵေႃႈ ၼပ်ႉယမ်ၵုင်ႇမုၼ်ၽြႃးပဵၼ်ၸဝ်ႈႁေ လူႇၶမ်ႈလူႇၼႂ် ဝႆႈၶမ်ႈဝႆႈၼႂ်။ ၼပ်ႉယမ်ဢီႈသင်ၵေႃႈ ၵုင်ႇမုၼ်ၽြႃးပဵၼ်ၸဝ်ႈ။ ပေႃးႁဝ်းၵႆႉလူလိၵ်ႈ ဢၼ်ဝႃႈၼၼ်ႉ မၼ်းတေမီးတၢင်းႁူႉတၢင်းႁၼ်။ ႁဝ်းဢမ်ႇၵႆႉလူၼႃႇ ၵေႃႈမႆႈလိၵ်ႈလၢႆးပၢႆးပေႇ ႁဝ်းၵေႃႈ ဢမ်ႇ ႁူႉတီႈပွင်ႇမၼ်း ၽြႃးသူဝႆႈႁႅင်း ဢမ်ႇႁူႉၼႃႇ။ ဢူႈႁဝ်းၸဝ်ႈဝႆႈၵေႃႈ ႁဝ်းဝႆႈၵူၺ်းဢိူဝ်ႈ၊ မႄႈႁဝ်းၸဝ်ႈဝႆႈၵေႃႈ ႁဝ်းဝႆႈၵူၺ်းဢိူဝ်ႈ။ ပေႃးပဵၼ်ၼၼ် ၽႃႇသႃႇပိူၼ်ႈမႃးႁူၺ်း ၽႃႇသႃႇပိူၼ်ႈမႃးၸူဝ်း ပေႃးၼႆ သူၵႂႃႇဝႆႈႁႅင်း ၼင်ႇမၢၵ်ႇဢုတ်ႇႁဵတ်း ႁၢင်ႈၸိူင်ႉၼၼ်ၼႆႉ ဢဝ်ၶမ်းတဵၵ်းဝႆႉ သူၵႂႃႇဝႆႈႁႅင်း။ တႃႇသူမႃးၶဝ်ႈၽႃႇသႃႇႁဝ်းလူး ပဵၼ်ၼႆမီးၼႆၼႆႉ ၵႂႃႇပႃးၽႃႇသႃႇပိူၼ်ႈ ငၢႆႈငၢႆႈလူမ်လူမ်ၵေႃႈ ဢမ်ႇမီးဢႃႈ။ ၵွပ်ႈသင်လႄႈ ပႃးၵႂႃႇငၢႆႈငၢႆႈလူမ်လူမ်လႃႇ၊ ၵွပ်ႈပိူဝ်ႈႁဝ်းဢမ်ႇႁူႉ။ ၵွပ်ႈပိူဝ်ႈသင်၊ ယွၼ်ႉသင်ႁဝ်းဢမ်ႇႁူႉၼႆ ယွၼ်ႉပိူဝ်ႈႁဝ်းဢမ်ႇလူလိၵ်ႈ ဢမ်ႇတူၺ်းလိၵ်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼႆ မီးတႃၼႆႉ ႁဝ်းတေလႆႈမေႃတူၺ်း တေလႆႈမေႃႁႅင်းၵေႃႈ ဢၼ်တေမီးၽွၼ်းလီ ႁဝ်းသမ်ႉတူၺ်း ၵေႃႈမႄႈ ႁဝ်းသမ်ႉၵႂႃႇတူၺ်းႁင်လႃႇၼႆ တင်းၸဝ်ႈႁဝ်းၶဝ် ႁဝ်းၵႆႉလႆႈႁၼ် မိူဝ်ႈၵူႈပွၵ်ႈ ဢလွင်းၼႆႉ မၼ်းမီးၼႃႇ။ ပေႃးဝႃႈ ဢလွင်းဢွၵ်ႇမႃးယဝ်ႉၼႆ ဢလွင်းႁွႆၶၢဝ်ဝႃႈ ႁွႆၶမ်းဝႃႈ မႃႉလူမ်းမိၼ်ဝႃႈၼႆ ၵမ်းလိုၼ်းသုတ်းမၼ်းမႃး သမ်ႉမႃးဢွၵ်ႇ ဢၢႆႈလမ်ပွတ်ႇ ပႄႇပႄႇပူးၼၼ်ႉၼႆႉ။ ပေႃးပႄႇပႄႇပူးမႃးယဝ်ႉၼႆ ၵူၼ်းထွမ်ႇတြႃးၼႆႉ ဢေႇၵႂႃႇၵမ်းလဵဝ်။ တင်းၼႆႉၼႃႇ ၸွင်ႇယၢမ်ႈတူၺ်းယူႇဢႃႈ။ ယႃႇပေတူၺ်းၼႆတႄႉၵေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇႁေႃးၼင်ႇၵဝ်ႇ။ ၸွင်ႇႁေႃးဝႃႈ ဢမ်ႇႁေႃး၊ ဢမ်ႇႁေႃး။ ၸဝ်ႈႁဝ်းၶဝ်ၵေႃႈ ဢမ်ႇႁေႃး။ ၵူၺ်းၵႃႈ ပေႃးႁဝ်းတူၺ်းၼႆၵေႃႈ ႁဝ်းတေလႆႈမေႃဢဝ် ႁဝ်းတေလႆႈမေႃယိူင်ႈ ႁဝ်းတေလႆႈမေႃၸွမ်းဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၸိူင်းၼိုင်ႈၸိူင်းၼႆႉ ပိူၼ်ႈသႂ်ႇမႃး ႁဵတ်းႁိုဝ် ၽွမ်ႉၵၼ် ၸင်ႇၵတ်းယဵၼ်ၶိုၼ်ႈယႂ်ႇပႃး ႁဵတ်းႁိုဝ်ႁၵ်ႉႁွမ်ၵၼ် ႁဵတ်းႁိုဝ်ၵႅတ်ႇၶႄၵၼ် ႁဵတ်းႁိုဝ်တူၺ်းထိုင်ၵၼ် ဝၢၼ်ႈမိူင်းၸွင်ႇၵတ်းယဵၼ်ၶိုၼ်ႈယႂ်ႇၼႆ ၼႂ်းၸိူင်းၼိုင်ႈၸိူင်းၼႆႉ ပိူၼ်ႈပေႃႉမႃးတိုၼ်းပႃး ပေႃးႁဝ်းမေႃဢဝ် ၸွင်ႇၸႂ်ႈဢမ်ႇၸႂ်ႈ။ ႁူဝ်း ႁဝ်းသမ်ႉဢဝ်ၼႃႇ ဢၼ်လီဢဝ်မၼ်း ႁဝ်းသမ်ႉၵႂႃႇဢဝ်ဢၼ်လႂ်လႃႇၼႆ ႁဝ်းၵႂႃႇဢဝ်ဢၼ်ၶိုတ်းၵၢပ်ႈမၼ်းၵူၺ်း ၵမ်းၼႆႉ ၵႂႃႇဢဝ်မဵဝ်းလႂ်ၵူၺ်း။ ပေႃးဢဝ်ၸဝ်ႈသြႃႇတႃႇသႅင်ဝႃႈ ဢၼ်ၶိုတ်းၵၢပ်ႈၼႆႉ မၼ်းလီဝႃႈ ၸွင်ႇလီ။ ႁဵတ်းႁိုဝ်လႄႈဝႃႈဢမ်ႇလီလႃႇၼႆ ဢၼ်ၶိုတ်းႁေၵၢပ်ႈၼႆႉ ပေႃးဝႃႈမၼ်းၶိုတ်းႁေၵၢပ်ႈပေႃးၼႆ ၸွင်ႇၶႅမ်ႉဢႃႈ၊ ဢမ်ႇၶႅမ်ႉဢႃႈ။ ပဵၼ်သင်လႃႇ။ ပဵၼ်မႃဝႃႈ ၸဝ်ႈသြႃႇတႃႇသႅင်ဝႃႈၼႃႇ။ ပေႃးၶိုတ်းၵၢပ်ႈၼႆ မၼ်းလီဢၼ်ဝႃႈၼႆ။ ႁူဝ်ၵမ်းၼႆႉ ၵူၼ်းမိူင်းႁဝ်းၼႆႉ ႁဝ်းဢမ်ႇၵႂႃႇယိူင်ႈဢၼ်လႂ်လႃႇၼႆ ဢေႃႈ ပိူၼ်ႈၶိုတ်းၵၢပ်ႈၼႆႉ ပဵၼ်ၵွပ်ႈပိူဝ်ႈပိူၼ်ႈတိုဝ်းၶႅပ်းတိၼ်သူၼ်ႈသုင်ၼႆ ႁဝ်းၵေႃႈယိူင်ႈမႃး။ ၸွင်ႇယိူင်ႈဢႃႈ ဢမ်ႇယိူင်ႈဢႃႈ။ ပိူၼ်ႈၶိုတ်းၵၢပ်ႈၼႆႉ ပိူၼ်ႈၼုင်ႈၶူဝ်းဢၼ်ပိတ်းပိတ်းပွတ်းပွတ်းၼႆ ၸွင်ႇယိူင်ႈမႃးႁႃႉ ဢမ်ႇယိူင်ႈမႃးႁႃႉ။ မေႃလိၵ်ႈႁဝ်းၶဝ် တႅမ်ႈဝႆႉဝႃႈၸိူင်ႉၼင်ႇႁိုဝ်ၼႆ ၸင်ႇဝႃႈ ၵၢပ်ႈပၢၼ်ၵူၼ်းႁဝ်း မိူဝ်ႈလဵဝ်ၼႆႉ ၶဝ်ႈပဵၼ်ၵၢပ်ႈဢၼ်ပိူၼ်ႈပႅင်းၵိၼ်ပႅင်းထွၵ်ႇ။ ပိူၼ်ႈပႅင်းႁႅင်းၵေႃႈ ပႅင်းၵိၼ်ပႅင်းၸၢႆႇ ပႅင်းၵိၼ်ပႅင်းထွၵ်ႇၼႆဝႃႈ ပွင်ႇၸႂ်ဝႃႈ ၶဝ်ႈပဵၼ်ၵၢပ်ႈဢၼ်ပိူၼ်ႈပႅင်းၵိၼ်ပႅင်းထွၵ်ႇ ၽႅၼ်ႇဢွၼ်ႇ 1 ၶိုပ်ႈ 1 သွၵ်ႇဢွၼ်ႇၵူၺ်းၵေႃႈ ပေႃးယဵပ်ႉႁဵတ်းသိၼ်ႈႁဵတ်းသိူဝ်ႈၼေႃႈ ၼႆဝႃႈၼႆ။ ၵႃႈႁိုဝ်ၵူၺ်း 1 ၶိုပ်ႈ 1 သွၵ်ႇၵူၺ်းဝႃႈၼႆၼႃႇ။ ၸွင်ႇမီးႁႃႉ ဢမ်ႇမီးဢႃႈ။ မိူဝ်ႈၵူႈပွၵ်ႈမိူင်းႁဝ်း ၸွင်ႇတွၼ်ႈမီး၊ ဢမ်ႇတွၼ်ႈမီး။ ၸွင်ႇၸႂ်ႈ ဢမ်ႇၸႂ်ႈ။ ႁဵတ်းသင်လႄႈ မၼ်းမီးလႃႇၼႆ ႁဝ်းမႃးတူၺ်း ထိူၼ်ႇမႆႉ ပႃႇမႆႉၵေႃႈ ၸွင်ႇလူႉၼမ်ဢႃႈ ဢမ်ႇလူႉၼမ်။ ၵမ်းၼႆႉ တူၼ်ႈမႆႉလႅဝ်ၼမ်ဢဝ် ပေႃးၼႆၵေႃႈ တီႇၵရီႇလူမ်းမႆႈၼႆႉ မၼ်းတေယွမ်းၵႂႃႇ တေၶိုၼ်ႈမႃးႁႃႉ။ ယွၼ်ႉပိူဝ်ႈလူမ်းမႆႈၶိုၼ်ႈမႃးႁေလႄႈ မၼ်းပွတ်းၵႂႃႇႁိုဝ်ၵေႃႈ ဢမ်ႇႁူႉၼႆ။ တၢင်ႇဝႃႈ ၵၢပ်ႈပၢၼ်ၵူၼ်းႁဝ်း မိူဝ်ႈလဵဝ်ၼႆႉ ၶဝ်ႈပဵၼ်ၵၢပ်ႈဢၼ်ပိူၼ်ႈပႅင်းၵိၼ်ပႅင်းထွၵ်ႇ ၽႅၼ်ႇဢွၼ်ႇ 1 ၶိုပ်ႈ 1 သွၵ်ႇဢွၼ်ႇၵူၺ်းၵေႃႈ ပေႃးယဵပ်ႉႁဵတ်းသိၼ်ႈႁဵတ်းသိူဝ်ႈၼေႃႈ။ ဢမ်ႇၸႂ်ႈလႄႈဝႃႈ ႁဝ်းၸဝ်ႈၸၢင်ႈတႃၽိူဝ်ႇလၢတ်ႈလိတ်ႈဢုပ်ႇၽၢဝ်ႇၼႃႇ။ မၼ်းပဵၼ်ၸရေးတႅမ်ႈၼႃႇ လူဝ်ႇဝႃႈၸရေးၼႆၵေႃႈၵၼ်ၼႆၼႃႇ။ ၸရေးတႅမ်ႈဢႃႈ ႁဝ်းပဵၼ်ၵူၼ်းႁေႃးမၼ်းၵူၺ်းလူး။ ဢမ်ႇၸႂ်ႈလႄႈဝႃႈ ႁဝ်းၸရေးတႃ ၽိူဝ်ႇလၢတ်ႈလိတ်ႈဢုပ်ႇၽၢဝ်ႇ လူဝ်ႇဝႃႈၼႆၼႃႇ။ ပေႃးဝႃႈၼႆတႄႉ မၼ်းၵေႃႈမႅၼ်ႈၼေႃႈ။ ၵမ်းၸိူဝ်းပိူၼ်ႈႁူမ်ႈတေဝႃႈ မုၼ်ၸၢင်းပေႃးၼႆ တူၺ်းၸွတ်ႇတူၺ်းၸေႈ ႁႂ်ႈမႃးဝၢင်းႁဝ်းလူင်ၼႆ ႁၢမ်ႈတေဝႃႈၼႆ။ မၼ်းပဵၼ်ၸရေးၶဝ်တႅမ်ႈဝႆႉၵေႃႈ ဢိင်ၵွၼ်ႇ။ ဢမ်ႇၸႂ်ႈလႄႈဝႃႈ ႁဝ်းၸရေးတႃ ၽိူဝ်ႇလၢတ်ႈလိတ်ႈဢုပ်ႇၽၢဝ်ႇ ၵမ်ႈၽွင်ႈၼုင်ႈသေ သိူဝ်ႈႁိတ်ႉၵူၼ်ႁႅတ်ႉ ၼႆဝႃႈ။ ၼႆၵေႃႈ မိူဝ်ႈၵူႈပွၵ်ႈ မိူင်းႁဝ်းၼႆႉ ၸွင်ႇတွၼ်ႉမီးဢႃႈ။ မီးဝႃႈ။ ၵမ်ႈၽွင်ႈၼုင်ႈသေ သိူဝ်ႈႁိတ်ႉၵူၼ်ႁႅတ်ႉ သိူဝ်ႈယိမ်ႈၵူၼ်ယႅမ်ႈ ႁၼ်ပူမ်ႁၼ်ဝၢဝ် ႁဵတ်းၼႆလူင်ၵႂႃႇ ၸရေးတႅမ်ႈၵေႃႈ ဢိင်ၵွၼ်ႇၼႃႇ။ တေႃႈၸရေးတင်းႁတ်းတႅမ်ႈ ႁဝ်းၵေႃႈႁတ်းႁေႃးႁေၼႆ။ ၵမ်ႈၽွင်ႈၼုင်ႈသေ သိူဝ်ႈႁိတ်ႉၵူၼ်ႁႅတ်ႉ သိူဝ်ႈယိမ်ႈၵူၼ်ယႅမ်ႈ ႁၼ်ပူမ်ႁၼ်ဝၢဝ် ႁၼ်ႁွင်ႈႁၼ်ဢွင်ႈ ၼိူဝ်ႉမၢၵ်ႇၼိူဝ်ႉသူတ်ႇ ႁဵတ်းၼႆဝႃႈ။ ယဝ်ႉႁိုဝ်တႄႉၵေႃႈ ဢမ်ႇႁူႉၼေႃႈ။ ဢမ်ႇၸႂ်ႈလႄႈဝႃႈ ၽူတ်ႇယုတ်ႈႁၢင်ႈၸႃႉၼႆယဝ်ႉ ၶဝ်ပဵၼ်ၶူဝ်းလီ ၶူဝ်းၶိုၵ်ႉ ၶူဝ်းၵျႃႉ ၶိုတ်းၵၢပ်ႈၼႅၼ်ႈၼႃႇ။ ၶူဝ်းဢၼ်ၶိုတ်းၵၢပ်ႈဝႃႈ ၶူဝ်းမဵဝ်းႁိုဝ်။ ၵမ်ႈၽွင်ႈၼုင်ႈသေ ၶူဝ်းၶိုၵ်ႉ ၶူဝ်းၵျႃႉ ၶိုတ်းၵၢပ်ႈၼႅၼ်ႈၼႃႇ။ ၵမ်ႈၽွင်ႈၼုင်ႈတင်းၵူၼ်သီႇႁႃႇလၢႆးၵဵတ်ႈၼႆဝႃႈ။ ၵူၼ်သီႇႁႃႇလၢႆးၵဵတ်ႈၼႆ ဢၼ်လၢႆးၶူဝ်းလူၵ်ႈၶလၵ်းလူင် မိူၼ်ၸိူင်ႉၼင်ႇလၢင်ႇၼၼ်ႉယူႇၼေႃႈ။ မၼ်းမီးယူႇလူး ပဵၼ်ၸုမ်ႈ ပဵၼ်ၸုမ်ႈ ပူၼ်ႉႁွႆးတိၼ်သိူဝ်မဵဝ်းၼၼ်ႉၼႆႉ။ ဢၼ်တေပဵၼ်မဵဝ်းၼၼ်ႉႁိုဝ်ၵေႃႈ ဢမ်ႇႁူႉ။ ၵမ်ႈၽွင်ႈၼုင်ႈတင်းၵူၼ်သီႇႁႃႇလၢႆးၵဵတ်ႈ တဵၵ်းယဵတ်ႈၼုင်ႈယၢပ်ႇ ၼႆဝႃႈၵေႃႈမႆႈၼႃႇ။ ၶွင်မၼ်းလဵၵ်ႉၼၼ်ႉလႄႈ။ ၵႂၢမ်းတႆးႁဝ်းပိူၼ်ႈဝႃႈ ၵူၼ်လူမ်ဢႃႉ ၵူၼ်ၵိၼ်းၼႃႇ ၵူၼ်ၵိၼ်းၼႆလူး။ ပေႃးၵူၼ်ၵိၼ်းၼႆၵေႃႈ ဢၢပ်ႈတေၸႂ်ႈတႄႉ ၶွင်မၼ်းၼုင်ႈယၢပ်ႇၼႃႇလူး။ ၼၢင်းယိင်းသၢဝ်ၶဝ် ပေႃးၶဝ်ၶႂ်ႈၼုင်ႈၵူၼ်ၵိၼ်း ဢၼ်ဝႃႈၼၼ်ႉ ၶဝ်မႃးသုပ်းသႂ်ႇမၼ်း ၶဝ်ႈလႆႈငၢႆႈငၢႆႈၼႃႇ။ ၸၼ်ၸၼ် မၢင်ၸိူဝ်း ႁိူဝ်ႇပေႃးဢွၵ်ႇဢိူဝ်ႈ။ ပၢႆသေလူဝ်ႇလူဝ်ႇၼႅတ်ႈ ၵူၼ်သမ်ႉၵိၼ်းၵေႃႈမႆႈ ဝူၼ်ႉသင်မႃးသင် ၵၢၼ်းၶိုၼ်ႈၼိူဝ်ၵူႇႁေ ပေႃးၶဝ်ၵၢၼ်းၶိုၼ်ႈၼိူဝ်ၵူႇဢဝ်ၼႆ ၶဝ်ဢဝ်မိုဝ်းၶဝ်မႃးယိပ်း ၼိုင်ႈၽၢႆႇၼိုင်ႈတၢင်းႁေ ၶဝ်ဢၢၼ်ႇ 1 2 3 ပေႃး 1 2 3 ၼႆ မိူဝ်ႈၶဝ်ဝႅၼ်တူၵ်းၵူႇၼၼ်ႉ မိူဝ်ႈတၢင်းဝႅၼ်တၢင်းႁုတ်ႉၼၼ်ႉၼႃႇ တၢင်းဝႅၼ်တၢင်းတိုတ်ႉၶိုၼ်ႈ လႆႈႁဵတ်းၼၼ်ၼုင်ႈဢဝ် မၢင်ၸိူဝ်းၼႆႉ။ မဵဝ်းၼႆႉၵေႃႈ မိူဝ်ႈလဵဝ် ၸွင်ႇမီးႁႃႉ ဢမ်ႇမီးဢႃႈ။ ၵမ်ႈၽွင်ႈ ၼုင်ႈတင်းၵူၼ်သီႇႁႃႇလၢႆးၵဵတ်ႈ တဵၵ်းယဵတ်ႈၼုင်ႈယၢပ်ႇ ၸၼ်တၢပ်ႇဢမ်ႇထူၼ်ႈ ပွႆႇၵူၼ်ႈၼင်ၼုမ်ႇ ႁဵတ်းၼႆလူင်ၵႃႈ။ ၸိုဝ်ႈႁိုဝ် ၸိုဝ်ႈႁိုဝ်တႄႉၵေႃႈ ဢမ်ႇႁူႉ ၶွင်မေႃလိၵ်ႈတႅမ်ႈဝႆႉဝႃႈၼၼ်လူး။ ၼႆႉမၼ်းပွင်ႇဝႃႈ ႁဝ်းၵႂႃႇတူၺ်းဢေႃႈ ၵူဝ်းရီးယႃးၶဝ်ၼႆႉ ပိူၼ်ႈၼုင်ႈၸိူင်ႉၼႆဢေႃႈ၊ ဢမေႇရိၵၢၼ်ႇ ၵျႃႇပၢၼ်ႇၶဝ်ၼႆႉ ပိူၼ်ႈၼုင်ႈၸိူင်ႉၼႆဢေႃႈ၊ ဢေႃႈ သၢဝ်ထႆး ၼၢင်းသမီးထႆးၶဝ်ၼႆႉ ပိူၼ်ႈၼုင်ႈၸိူင်ႉၼႆဢေႃႈ ၼႆ ႁဝ်းၵေႃႈၵႂႃႇယိူင်ႈဢႃႈ ဢမ်ႇယိူင်ႈဢႃႈ။ ၸွင်ႇဝႃႈ တီႈလီယိူင်ႈၵေႃႈ ႁဝ်းလူဝ်ႇယိူင်ႈဢႃႈ မၼ်းၸင်ႇလႆႈမီးၽွၼ်းလီ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်ႈၽွင်ႈ ၼုင်ႈတင်းၵူၼ်သီႇႁႃႇလၢႆးၵဵတ်ႈ တဵၵ်းယဵတ်ႈၼုင်ႈယၢပ်ႇ ၸၼ်တၢပ်ႇဢမ်ႇထူၼ်ႈ ပွႆႇၵူၼ်ႈၼင်ၼုမ်ႇ ဢမ်ႇၵုမ်ႇၼိူဝ်ႉမၢၵ်ႈ။ ၵမ်ႈၽွင်ႈ ဝႆႉသေၶူၼ်ႁူဝ်ယၢဝ်း လၢၵ်ႈၽီယွၼ်ႇၼႆ ပေႃးႁဝ်းၵႂႃႇႁၼ် ၼၢင်းၸိူင်းၵူဝ်းရီးယႃးလူင်ၶဝ် မႃးၽီၶူၼ်ႁူဝ်ၶဝ် ႁဝ်းၵေႃႈၶႂ်ႈယိူင်ႈဢႃႈၵေႃႈမႄႈ။ ငိုၼ်းၼႂ်းထူင်မီး ဢမ်ႇမီးၵေႃႈမႄႈ ပေႃးႁဵတ်းၼႆမႃးၵေႃႈမႄႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၵမ်ႈၽွင်ႈ ဝႆႉသေၶူၼ်ႁူဝ်ယၢဝ်း လၢၵ်ႈၽီယွၼ်ႇ၊ ၵမ်ႈၽွင်ႈ ယွမ်ႉသေၶူၼ်ႁူဝ်လႅင် ၶွၼ်ႇလတ်းဝိတ်ႉၼႆၵေႃႈမႄႈၼႃႇ။ ႁဝ်းႁၼ် ၼၢင်းသမီးၶဝ် ဝတ်ႉၶူၼ်ႁူဝ်လိူင်ၵိုၼ်းငိုၼ်းဢွၵ်ႇမႃး ႁဝ်းၵေႃႈပတ်ႉလိူင်ၵိုၼ်းငိုၼ်းသဵင်ႈဢဝ်ၵေႃႈမႄႈ။ မၢင်ၸိူဝ်းလိူင်ၵူၺ်းဢမ်ႇၵႃး သမ်ႉပႃးၶဵဝ်ထႅင်ႈႁေၵွၼ်ႇ။ ၶဵဝ်ၵူၺ်းဢမ်ႇၵႃး မၢင်ၸိူဝ်းမႃးႁဵတ်းမိူၼ်ၸိူင်ႉႁွၼ်ၵႆႇၼႆႉ ၸွင်ႇယၢမ်ႈႁၼ်ၼႃႇ။ ပေႃးၶဝ်သွင်ၵေႃႉပႆၵႂႃႇၸူးၵၼ်ၼႆ မိူၼ်ၵႆႇတေတေႃႇဝႆႉ။ ႁဝ်းယၢမ်ႈႁၼ်မႃး ၼႂ်းၸိူင်းၵူၺ်းၵွၼ်ႇ။ တႄႉဝႃႈ ဢၼ်ႁဝ်းလီယိူင်ႈၼၼ်ႉ ပေႃးဝႃႈႁဝ်းယိူင်ႈ ၽွၼ်းလီမၼ်းမီး ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးဝႃႈ ဢွင်ႈတီႈဢၼ်လီယိူင်ႈ ႁဝ်းၵႂႃႇယိူင်ႈ ပုၼ်ႉၼႆၵေႃႈ ငိုၼ်းႁဝ်းဢမ်ႇတၼ်းမူတ်းၼမ်ၵေႃႈ မူတ်းၼမ် ၼၼ်ႉ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ၵမ်ႈၽွင်ႈဝႆႉသေ ၶူၼ်ႁူဝ်ယၢဝ်း လၢၵ်ႈၽေယွၼ်ႇ၊ ၵမ်ႈၽွင်ႈငေႃးသေ ၶူၼ်ႁူဝ်လႅင်၊ ၵမ်ႈၽွင်ႈယွမ်ႉသေ ၶူၼ်ႁူဝ်လႅင် ၶွၼ်ႇလတ်းဝိတ်ႉ၊ ၵမ်ႈၽွင်ႈငေႃးသေ ၶူၼ်ႁူဝ်ၼူတ်ႈၼိတ်ႉ လိမ်ႇလွမ်ၼႆ။ မိူဝ်ႈတႄႇ ၶူၼ်ႁူဝ် ပေႃးသိုဝ်ႈ ဢူႈမႄႈၵိူတ်ႇပၼ် သမ်ႉၸူးပိူၼ်ႈၵႂႃႇ ဢဝ်ၾႆးလိူတ်ႇလိူတ်ႇ လူင်းမႃးတတ်းႁေ ဢဝ်ငေႃးၶုၼ်တူၼ်ၶၢၼ်တၢၼ်ႇပႅတ်ႈယဝ်ႉၵေႃႈမႆႈ။ ၸွင်ႇမီးဢႃႈ ဢမ်ႇမီးဢႃႈ။ ငိုၼ်းၵေႃႈသဵင်ႈႁေ ၵမ်းၼႆႉ ဢၼ်လိူတ်ႇဝူႈဝူႈလူင်ၵေႃႈ မႃးတတ်းၶူၼ်ႁူဝ်ႁဝ်းႁေ ဝၢႆးမႃး မႃးတူၺ်းပၢႆၶူၼ်ႁူဝ်ႁဝ်းၼႆႉ တႅၵ်ႇၵိင်ႇမႃး ပဵၼ်သွင်သၢမ်သဵၼ်ႈလူင်းဝႆႉ။ ၸွင်ႇမီးဢႃႈ ဢမ်ႇမီး။ ၼၼ်ႉၼႃႇ ဢၼ်ႁဝ်းၵႂႃႇယိူင်ႈပိူၼ်ႈ ႁဝ်းၶႂ်ႈၶိုၼ်ႈယႂ်ႇ ႁဝ်းၶႂ်ႈၶိုတ်းၵၢပ်ႈ။ ၵမ်ႈၽွင်ႈငေႃးသေ ၶူၼ်ႁူဝ်ၼူတ်ႈၼိတ်ႉ လိမ်ႇလွမ်၊ ၵမ်ႈၽွင်ႈယွမ်ႉသေ တႃသွမ်ၶိတ်းမွင်ႉ ၼႆဝႃႈၵေႃႈမႅၼ်ႈၼႃႇ။ ဢူႈမႄႈပၼ်မႃး ဢမ်ႇပႆႇႁၢၼ်ႉၸႂ်ၵေႃႈမႅၼ်ႈ သမ်ႉၶိုၼ်းၵႂႃႇဢဝ်ဢၼ်ယွမ်ႉမၼ်းၼၼ်ႉ မႃးလုၺ်ႈသႂ်ႇ လုၺ်ႈသႂ်ႇ ၸွင်ႇမီး။ ၵမ်ႈၽွင်ႈယွမ်ႉသေ တႃသွမ်ၶိတ်းမွင်ႉ၊ ၵမ်ႈၽွင်ႈတိုဝ်းသေ ၶႅပ်းတိၼ်ပိၼ်ႈတွင်ႉသဵမ်ႈသွႆ ၼႆဝႃႈၼႆ။ ၶႅပ်းတိၼ်ပိၼ်ႈတွင်ႉသဵမ်ႈသွႆ ဢၼ်ဝႃႈၼႆႉ တွင်ႉမၼ်းၵေႃႈ မီးဢိတ်းဢွၼ်ႇၵူၺ်း၊ သူၼ်မၼ်းသမ်ႉယၢဝ်းယၢဝ်းႁိုဝ်ၼႆ မီးႁူၵ်းၶိုပ်ႈၸိူဝ်းၼႆႉဢႃႈ။ ၵူၼ်းမိူင်းႁဝ်း မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈပူၼ်ႉမႃး 30 ပီ 50 ပီ မိူဝ်ႈၼၼ်ႉၼႆႉ ၸွင်ႇပိူၼ်ႈယၢမ်ႈမီး ယၢမ်ႈမီး ပိူၼ်ႈတိုဝ်းၶႅပ်းတိၼ်ဢၼ်ၶႅမ်ႉၶႅမ်ႉၵူၺ်း။ ၵမ်းၼႆႉ ဢဝ်ပိူၼ်ႈၶိုတ်းၵၢမ်ႇၼႆႉ ဢဝ်ၵျွင်းပိူၼ်ႈတိုဝ်းၶႅပ်းတိၼ်သူၼ်သုင်လူင်ၼႆ ႁဝ်းၵေႃႈပတ်ႉၸွမ်းပိူၼ်ႈၼႃႇ။ ၵူၼ်းမိူင်းႁဝ်းမီး ဢၼ်ပႆႇမေႃတိုဝ်းမၼ်း မိူဝ်ႈလဵဝ် ၸိူဝ်းၵူၼ်းထဝ်ႈပၼ်ၶဝ်တိုဝ်းတူၺ်းလူး ၶဝ်မေႃၵႂႃႇဢဝ်ၼၼ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်ႈၽွင်ႈတိုဝ်းသေ ၶႅပ်းတိၼ်ပိၼ်ႈတွင်ႉသဵမ်ႈသွႆ ယၢင်ႈပွႆႇယႅင်ႇယႄႈၼႆ ပေႃးၶဝ်ပႆပူၼ်ႉ ၵူၼ်းယႅင်ႇယႄႈၼႃႇ ၵေႃႈမႅၼ်ႈၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ၸွင်ႇယၢမ်ႈႁၼ် ယၢင်ႈပွႆႇယႅင်ႇယႄႈ တိပ်ႇႁႄႈႁူဝ်ၶဝ်ႇၼႆဝႃႈ။ ၵေႃႈမႅၼ်ႈ ပွႆးမိူင်းႁဝ်းၵေႃႈၼမ် ဝႃႈၼမ်ဢႃႈ။ ၵူၼ်းၶႂ်ႈၶိုတ်းၵၢပ်ႈၵေႃႈၼမ်ၼႃႇ၊ သႅင်ႇယဵပ်ႉၶူဝ်းၼမ်ၼႃႇ၊ ဢလႃးၵေႃႈမႃးယဵပ်ႉၼႆႉ ဢမ်ႇပေႉလႆႈဢေႃႈ။ ပေႃးယဵပ်ႉဢမ်ႇပေႉဢေႃႈ ပေႃးၼႆၵေႃႈ ပိူၼ်ႈႁၢမ်ႈဝႃႈ ဝၼ်းၼႆႉႁဝ်းလူဝ်ႇလႆႈ လႆႈ ၶဝ်ၵေႃႈယဵပ်ႉပၼ် ဢမ်ႇတၼ်းယဝ်ႉလီ။ ပေႃးဢမ်ႇတၼ်းယဝ်ႉလီ မႃးတူၺ်း သိၼ်ႈတူင်ႇၵေႃႈ သိၵ်ႇသိၵ်ႇႁေ ၵမ်းၼႆႉ ပေႃးယၢင်ႈ ပေႃးဝႅၼ်ယၢင်ႈ ဝႅၼ်ယၢင်ႈၼႆ ယၢင်ႈပွႆႇယႅင်ႇယႄႈ တိပ်ႇႁႄႈႁူဝ်ၶဝ်ႇၼႆ ႁၼ်ထိုင်ႁူဝ်ၶဝ်ႇၼႆဝႃႈ ၸရေးတႅမ်ႈတႄႉ။ ၸွင်ႇမီးႁႃႉ ဢမ်ႇမီးဢႃႈ။ တိပ်ႇႁႄႈႁူဝ်ၶဝ်ႇ ပဝ်ႇႁၢင်ႈတၵ်းၽူင်း တီႉႁၢင်ႈတၵ်းပွင် ၼႆဝႃႈ။ ပေႃးပဝ်ႇၵေႃႈ ဢၢပ်ႈတေၽူင်ႉ၊ ပေႃးတီႉၵေႃႈ ပေႃးတၼ်းတေပွင်ႇၼႆ။ ယွၼ်ႉသင်ၼႆ မိူဝ်ႈၵူႈပွၵ်ႈၼႆႉ ၵူၼ်းမိူင်းႁဝ်း ပိူၼ်ႈၼုင်ႈ ဢၼ်ဝႃႈ ပိူၼ်ႈၼုင်ႈပိူၼ်ႈဝႆၼႆႉ ပိူၼ်ႈႁူမ်ႇၶႅမ်ႉၼႃႇ။ မိူဝ်ႈလဵဝ်ၼႆႉ ပေႃးပဝ်ႇ ပေႃးတၼ်းႁၢမ်ႈတေၽူင်ႉ၊ ပေႃးတီႉ ပေႃးတၼ်းတေပွင်ႇၼႆ ၽႅၼ်ႇၸႃႇ ဢၼ်ဝႃႈၼႆႉ ႁၼ်ပႃးၼိူဝ်ႉပေႃးၶၢဝ်သလူတ်ႇၼႆလူး။ မီးႁႃႉ ဢမ်ႇမီးဢႃႈ။ ၸရေးတႅမ်ႈ။ ၽႂ်တႅမ်ႈ၊ ၸရေးတႅမ်ႈၼႆၼႃႇ။ ပဝ်ႇႁၢင်ႈတၵ်းၽူင်း တီႉႁၢင်ႈတၵ်းပွင် ၶၢဝ်ၶွင်ႇၼွတ်ႈႁၢင်ႈ ၶိုၵ်ႉၼုမ်ႇထူၼ်ႈ ၼႃႈဢူၼ်ႈမီးမႂ်ႇၼႆ။ တီႈတႄႉမၼ်းၼႆႉ မေႃလိၵ်ႈၼႆႉမၼ်းဝႃႈ ၸၢဝ်းၶိူဝ်းတႆးႁဝ်းၼႆႉဝႃႈ ယူႇတီႈလႂ် မိူင်းလႂ် ထုင်ႉလႂ် ဝဵင်းလႂ်ၵေႃႈယဝ်ႉဝႃႈ သႃႇၼိူဝ်ႉၼႆႉ ၶၢဝ်ၵေႃႈ ဢမ်ႇၸႂ်ႈဝႃႈၶၢဝ်ၽိူၵ်ႇ ဢမ်ႇၸႂ်ႈဝႃႈၶၢဝ်ၽိူၵ်ႇဢိူၼ်းတိူၼ်းမဵဝ်းၼၼ်ႉ မၼ်းယင်းတိုၵ်ႉၶၢဝ်သႂ် ၶၢဝ်မဵဝ်းႁိုဝ်ၵေႃႈ ၶၢဝ်သႂ် ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ ႁၢင်ႈလီၼႃႇဝႃႈ ပေႃးႁဝ်းၶိုၼ်းဢဝ်ၶူဝ်းၾိင်ႈငႄႈၾိင်ႈထုင်းႁဝ်းသႂ်ႇပၼ်ပုၼ်ႉၼႆ တၢင်းႁၢင်ႈလီၼႆႉ ၶႅၼ်းတေတိူဝ်းႁႃႉ ဢမ်ႇတိူဝ်းဢႃႈ။ ၶႅၼ်းတေတိူဝ်းမႃး။ ၸင်ႇဝႃႈ မေႃလိၵ်ႈၶဝ် မေႃၵႂၢမ်းၶဝ် မိူဝ်ႈၵူႈပွၵ်ႈၵေႃႈ ပိူၼ်ႈဝႃႈ ၸၢဝ်းတႆးၼႆႉ မၼ်းပဵၼ်ၶႆးသိူဝ်ၶိူဝ်းသၢင်။ ၶႆးသိူဝ်ၶိူဝ်းသင်ၵေႃႈ ၶိူဝ်းသင် ၸႂ်ႈၶိူဝ်းသၢင် ၶိူဝ်းၶုၼ်သၢင်လူင်းတႄႇၼၼ်ႉၼႃႇ။ ဝႃႈမၼ်းႁၢင်ႈလီၼႃႇ သႃႇၼိူဝ်ႉၼႆႉ လမ်ၵေႃႈ မၼ်းၸဝ်ႈဝႃႈလမ်ၽိုတ်ႉၽိုတ်ႉ မၼ်းၸဝ်ႈဝႃႈလမ်ၵမ်ႇဢိုတ်ႇတိုတ်ႇ မဵဝ်းၼၼ်ႉ မၼ်းသမ်ႉလမ်ယဝ်ႉႁိုဝ်လႃႇၼႆ လမ်ပွႆး လမ်ယဝ်ႉႁိုဝ် ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ လမ်ပွႆးၼႆႉ ထၢင်ႇႁၢင်ႈႁိုဝ် လမ်ပိူၼ်ႈၸွႆးတင်းမိူင်းဝႃႈ ၸွင်ႇၸႂ်ႈ ဢမ်ႇၸႂ်ႈ။ ၼႃႈဢူၼ်ႈမီးမႆၼႆ ၵမ်းၼႆႉ တူဝ်ၶိင်းၼိူဝ်ႉၼင်ၵေႃႈ ႁၢင်ႈလီယဝ်ႉ သမ်ႉမီးမႆၼႆ မီးမႆၼႃႈ မီးမွၵ်ႇၼႃႈထႅင်ႈႁေၵွၼ်ႇဝႃႈၼႆ။ မီးဢီႈသင်ထႅင်ႈ ၸွင်ႇႁၢင်ႈလီ ဢမ်ႇႁၢင်ႈလီ။ ႁၢင်ႈလီတၢၼ်ႇၼႆႉဢႃႈ ပေႃးႁဝ်းဢဝ်ၶူဝ်းၾိင်ႈငႄႈၾိင်ႈထုင်းႁဝ်းသႂ်ႇပၼ် ပုၼ်ႉၼႆတႄႉ ဢႃး လူဝ်ႇ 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 မႃးတူၺ်းၵေႃႉလႂ်ၵေႃႈ လဝ်းလုတ်းလုတ်း ၼုမ်ႇတုတ်းၼုတ်း ပီႈဢုတ်းတုတ်း ၽႂ်ႁၼ်ၵေႃႈ ပေႃးၶီႈလုတ်းၶီႈလတ်းလူင်းၵႂႃႇၼႆၼႆ မေႃလိၵ်ႈလႄႈ ၶဝ်ဝႃႈဝႆႉၸိူင်ႉၼႆလူး။ ၼႃႈဢူၼ်ႈမီးမႆ လဝ်းၵႅမ်ႈလွၵ်းၶဵဝ်ႈငႃး သဵမ်ႈၶၢဝ်ၶျေႃးၼႆဝႃႈ။ လဝ်းႁၢင်ႈလီယဝ်ႉ ဢမ်ႇၵႃး သမ်ႉပႃးၵႅမ်ႈလွၵ်းထႅင်ႈႁေၼႆ ပႃးဢီႈသင်ထႅင်ႈ ပႃးၵႅမ်ႈလွၵ်းႁေ ဢမ်ႇၵႃး သမ်ႉပႃးၶဵဝ်ႈငႃးၵွပ်ႈထႅင်ႈႁေၵွၼ်ႇဝႃႈ။ လဝ်းၵႅမ်ႈလွၵ်းၶဵဝ်ႈငႃး သဵမ်ႈၶၢဝ်ၶျေႃး လေႃးထႅင်ႈတႃမွႆးမိုၼ်းထိူင်းၼႆဝႃႈ။ တႃမွႆးမိုၼ်းထိူင်း ဢၼ်ဝႃႈတႄႉ မၼ်းပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉၼႃႇ။ ႁဝ်းတႄႉ ႁဝ်းထၢင်ႇဝႃႈ ၶွင်ၵႆႉလၢႆႇတႃၶဝ်ၼႆႉၵေႃႈ ၶဝ်ၶႂ်ႈႁႂ်ႈၶူၼ်တႃဢွၼ်ႇၶဝ်ၵႃႈၼႆႉ ၼႆႉမွင်ႈၵုင်ႇငုင်ႇၵၢင်ႇငၢင်ႇၼႆ မၼ်းမီးၼႃႇၼေႃႈ။ ၵူၼ်းၸၢႆးတႄႉ ၵေႃႈဢမ်ႇသႂ်ႇၵႂႃႇ ၼၢင်းယိင်းၵႂႃႇႁဝ်းဝႃႈ ၼၢင်းယိင်းၵမ်ႈၼမ်ၼႆ ၶဝ်ၶိုၼ်းမႃးဢဝ်မီးၵဵၼ်ဢွၼ်ႇတၼ်းၼႆႉဢွၼ်ႇႁေ ၶႂ်ႈယႂ်ႇႁေ လႅမ်ၶၢင်းဢိတ်းၵႃႈ သဵၼ်ႈၶၢင်းဢိတ်းၵႃႈ ၶဝ်မႃးပၼ်ႇသႂ်ႇၵႃႈၼႆႉၶဝ်။ ၸွင်ႇမီးႁႃႉ ဢမ်ႇမီးဢႃႈ။ ၵမ်းၼႆႉ ပေႃးၶဝ်မႃးပၼ်ႇသႂ်ႇဢဝ် မိူဝ်ႈၶဝ်လပ်းတႃၶဝ်ၵႂႃႇၼၼ်ႉၼႆ မၼ်းဢမ်ႇၵိုင်ႉၵၢင်ႉႁႅင်ႈၵမ်းလဵဝ်လူး ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဢမ်ႇၵိုင်ႉၵၢင်ႉႁႅင်ႈၵမ်းလဵဝ် ၶဝ်မႃးမိုၼ်းတႃၶဝ်ၵေႃႈ မၼ်းၵႃႈလႆႈမိုၼ်းလွႆးလွႆးၵူၺ်းၼၼ်ႉ။ ၸႂ်ႈဢမ်ႇၸႂ်ႈတႄႉ ၽႂ်ႁူႉလႃႇၼေႃႈ။ ၸွင်ႇမီးႁႃႉ ဢမ်ႇမီးဢႃႈ။ ၼႃႈဢူၼ်ႈမီးမႆ လဝ်းၵႅမ်ႈလွၵ်းၶဵဝ်ႈငႃး သဵမ်ႈၶၢဝ်ၶျေႃး လေႃးထႅင်ႈတႃမွႆးမိုၼ်းထိူင်း သင်ယုမ်ႇၸူး မႆႉလၵ်းတင်ႈပၵ်းသိုဝ်ႈ ၶႄႁၢင်ႈတေလူမ်ႉ တေၵိူင်းယူႇၼၼ်ႉ ၼႆဝႃႈၼႆ။ တၢင်းႁၢင်ႈလီသၢဝ်တႆးၼႆႉ ယုမ်ႇၸူးမႆႉလၵ်းဢၼ်ပၵ်းသိုဝ်ႈပေႃးၵိူင်းဝႃႈ။ ၸွင်ႇဢၢပ်ႈမႅၼ်ႈၼႃႇ ဢမ်ႇဢၢပ်ႈမႅၼ်ႈၼႃႇ။ တႄႇဝႃႈ ႁဝ်းႁၢင်ႈလီတႃႇၼႆႉယဝ်ႉၼႆ ယႃႇပေၶႂ်ႈၶိုတ်းၵၢပ်ႈမိူၼ်ပိူၼ်ႈ။ ဢဝ်ၶူဝ်းၾိင်ႈငႄႈ ၾိင်ႈထုင်းႁဝ်းသႂ်ႇပၼ်ၼႆတႄႉ ပွင်ႇဝႃႈ ၾိင်ႈၶိူဝ်းႁဝ်းၵေႃႈ ၾိင်ႈထုင်းႁဝ်းၵေႃႈ ဢမ်ႇလူႉဢမ်ႇႁၢႆ ဢမ်ႇတူၵ်းတႅမ်ႇ ႁဝ်းထိင်း ၾိင်ႈႁဝ်းထုင်းႁဝ်းၵေႃႈပဵၼ် ၼႆဝႃႈ။ ၵွပ်ႈပိူဝ်ႈၼႆလႄႈ မီးတႃႁႂ်ႈမေႃတူၺ်း၊ မီးတႃႁႂ်ႈမေႃႁႅင်းၵေႃႈ တေလႆႈမေႃတူၺ်း ၾိင်ႈၽႂ်ထုင်းမၼ်း ၼႆၼႆၵေႃႈ ပေႃးႁဝ်းမေႃတူၺ်းႁေ ထိင်းၵႂႃႇ ပေႃးၼႆ ၵႃႈၶၼ်တေမီးႁႃႉ ဢမ်ႇမီးဢႃႈ။ ၶူဝ်းႁဝ်း ႁဝ်းဢမ်ႇယွင်ႈ ၸွင်ႇပိူၼ်ႈတေယွင်ႈ၊ ၶူဝ်းႁဝ်း ႁဝ်းဢမ်ႇၼုင်ႈ ၸွင်ႇပိူၼ်ႈတေၼုင်ႈ၊ ၾိင်ႈႁဝ်း ႁဝ်းဢမ်ႇထိင်း ၸွင်ႇပိူၼ်ႈတေထိင်း။ ၵွပ်ႈပိူဝ်ႈၼႆ မၢင်ၸိူဝ်းၼႆႉ မၼ်းၶဝ်ႈၸႂ်တူၺ်းၸိူင်းၵူၺ်း၊ လိၵ်ႈလၢႆးပၢႆပေႇၼႆႉ မၼ်းဢမ်ႇၶဝ်ႈၸႂ်တူၺ်း။ ၵွပ်ႈပိူဝ်ႈၼႆ မိူဝ်ႈႁဝ်းယင်းတိုၵ်ႉမီးၶၢဝ်းယၢမ်းယူႇၼႆႉၼႆ လိၵ်ႈလၢႆးပၢႆပေႇၵေႃႈ တေလႆႈၶတ်းၸႂ်တူၺ်းဢႃႈ ၵမ်းၼႆႉ။ ပေႃးႁဝ်းၶႂ်ႈလုၵ်ႈလၢၼ်ႁဝ်းတူၺ်းၼႆၵေႃႈ ၸိူဝ်းႁဝ်းပဵၼ်ၵူၼ်းလူင်ၼႆၵေႃႈ ႁဝ်းတေလႆႈမေႃဢွၼ်ၶဝ်တူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းတေလႆႈၼႄတၢင်းပၼ်ၶဝ် ႁဝ်းတေလႆႈဢွၼ်ၶဝ်ႁဵတ်း ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ပေႃးဝႃႈႁဝ်းဢွၼ်ၶဝ်တူၺ်း ၶဝ်ၵေႃႈၸွင်ႇတေမေႃတူၺ်း။ ပေႃးဢမ်ႇၸႂ်ႈၸိူင်ႉၼၼ်မႃး ပေႃးၼႆ ႁဝ်းမႃးတူၺ်းလုၵ်ႈဢွၼ်ႇၵၢပ်ႈပၢၼ်မိူဝ်ႈလဵဝ်ၼႆႉ ၽႂ်ၵေႃႈလႆႈ 24 ၸူဝ်ႈမူင်းဢႃႈလူး။ ပေႃးၽႂ်လႆႈ 24 ၸူဝ်ႈမူင်း ပေႃးပိၵ်ႉၵျွင်းဢဝ် ပေႃးၼႆ ၶဝ်ဢမ်ႇၽၢတ်ႇဢဝ်ၼႃႈထီႇဝီႇၶဝ်။ လိၵ်ႈၶဝ်တႄႉ ဢမ်ႇလူႇ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ မႃးတူၺ်းထီႇဝီႇႁေ တူၺ်းၸိူင်းႁေ ဢၼ်ၼႆႉၼႃႇ တီႈတႄႉမၼ်းၼႆႉ တႆးၵေႃႉၸဝ်ႈဝႃႈဝႆႉ မၼ်းမီးလင်ႇၵႃႇမၼ်းၼႃႇ။ ပေႃးႁဝ်းလႆႈလင်ႇၵႃႇဢၼ်ၼႆႉၼႆ ၸိူင်းၼႆႉ ဢမ်ႇတၢပ်ႈလူဝ်ႇတူၺ်းဝႃႈ၊ ၸိူင်းၼႆႉ ၸွင်ႇလူဝ်ႇတူၺ်း။ မၼ်းပဵၼ်လင်ႇၵႃႇၽၢႆႇမၢၼ်ႈ ဝႃႈဝႆႉၸိူင်ႉႁိုဝ်လႃႇၼႆ ၵူဝ်းရီးယႃးၵႅင်ႇသႃႇၼႆဝႃႈ။ ဝႃႈႁိုဝ်ၵေႃႈ ၸိူင်းၵူဝ်းရီးယႃးၼႆႉ ပေႃးဢွၵ်ႇမႃးၵႃးလႂ်ၵေႃႈယဝ်ႉ ပေႃးဝႃႈၸၢႆးၸိူင်းမၼ်းပဵၼ်ယေႃးၵႃႇၵေႃႈ ၼၢင်းၸိူင်းမၼ်းပဵၼ်ယေႃးၵႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ၵူဝ်းရီးယႃးၵႅင်ႇသႃႇ ပမႃႇထမိၼ်းသႃး ဝႃႈၵေႃႈမႃး။ ၸိူင်းမၢၼ်ႈသမ်ႉ ၵမ်းၵမ်းၵိၼ်ၶဝ်ႈတိၵ်းတိၵ်း 1 မူင်းၵေႃႈ ၵိၼ်ပဵၼ်သၢမ်သီႇပွၵ်ႈဢိူဝ်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၸိူဝ်းယၢမ်ႈတူၺ်းတေႁူႉ။ ၵူဝ်းရီးယႃးၵႅင်ႇသႃႇ ပမႃႇထမိၼ်းသႃး ယူဝ်းတယႃးလိၼ်ႇလူႉဢႃႈ။ ၸိူင်းထႆးသမ်ႉ ႁိမ်ၽူဝ်ႁိမ်မေးၵၼ်ႁေ ႁိမ်ၵၼ်ႁဵတ်းမေးၼွႆႉတိၵ်းတိၵ်းဝႃႈ။ ၸိုဝ်ႈဢမ်ႇၸႂ်ႈၽႂ်ႁူႉ ႁဝ်းၵေႃႈဢမ်ႇယၢမ်ႈတူၺ်း။ တႄႇဝႃႈ ၵူဝ်းရီးယႃးၵႅင်ႇသႃႇ ပမႃႇထမိၼ်းသႃး ယူဝ်းတယႃးလိၼ်ႇလူႉ တရုတ်လူစု ၵလႄႉသႃးၶျေႇယၢၼ်ႇ။ ဢၼ်ပဵၼ်ယၢၼ်ႇသူႇၶဝ်ၼႆႉ ၶဝ်ၵႂႃႇႁွမ်ႁႅင်းႁေၵေႃႈ ပေႃးဝႃႈ ဢဵၼ်ႁႅင်းၵူၼ်း ဢဵၼ်ႁႅင်းၶိူင်ႈၶဝ်ၼမ်ယဝ်ႉၼႆ ၶဝ်သမ်ႉၶိုၼ်းၵႂႃႇႁႃတိုၵ်း ယၢၼ်ႇသူႇၶဝ်ပဵၼ်ၽႂ် ႁဵတ်းၼႆဝႃႈၼႃႇ ၶႄႇၼႆႉ။ ပေႃးဢမ်ႇပေႉ ပိူၼ်ႈၵေႃႈပၢႆႈႁေ ပေႃးပၢႆႈယဝ်ႉ ပေႃးၼႆ ဢဵၼ်ႁႅင်းၵူၼ်း ဢဵၼ်ႁႅင်းၶိူင်ႈၶဝ်ၼမ်မႃး ပေႃးၼႆ ၶိုၼ်းၵႂႃႇတိုၵ်းပိူၼ်ႈႁေ ႁဵတ်းၼႆဝႃႈ။ တရုတ်လူစု ၵလႄႉသႃးၶျေႇယၢၼ်ႇ ဢမေႇရိၵၢၼ်ႇ ပျၼ်ႇပျေးသွႆးဝႃႈ။ ၵမ်းဝႃႈ ပျၼ်ႇပျေးသွႆးလုၵ်ႈဢွၼ်ႇဝႃႈ၊ ၵမ်းဝႃႈ ပျၼ်ႇပျေးသွႆးသထေးဝႃႈ၊ ၵမ်းဝႃႈ ပျၼ်ႇပျေးသွႆး တမ်ႇမတၶဝ်ဝႃႈၼႆ ၸွင်ႇမီးႁႃႉ ဢမ်ႇမီးဢႃႈ။ ဢမေႇရိၵၢၼ်ႇ ပျၼ်ႇပျေးသွႆး၊ ဢိၼ်ႇတိယ ဢၵႃႉတွႆးဝႃႈ ၵမ်းၼႆႉ။ ပေႃးၵႃးၵလႃးၼႆ ပေႃးဢမ်ႇပႃးဢၼ်ၵႃႈၸွမ်းၵၼ်ႁေ မွၵ်ႈ 200-300 ၶိုၼ်ႈၼိူဝ်ပႆႇယဝ်ႉ။ တူၺ်းလႃႈ တိုၼ်းပႃးၵူႈၵႃးဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၼေႃႈ ပေႃးလႆႈဝွၵ်းဢၼ်ၼႆႉ ပေႃးလႆႈလင်ႇၵႃႇမၼ်းဢၼ်ၼႆႉ ပေႃးၼႆ ဢမ်ႇတၢပ်ႈတူၺ်းၵေႃႈလႆႈဢႃႈ ၼႆဝႃႈၼႆၼႃႇ။ တႄႇဝႃႈ ဢၼ်ႁဝ်းလူဝ်ႇတူၺ်းၼၼ်ႉၼႆႉ ယႃႇပေတူၺ်းၼႆၵေႃႈ ၽြႃးပဵၼ်ၸဝ်ႈၵေႃႈဢမ်ႇႁေႃး ၸဝ်ႈၶဝ်ၵေႃႈဢမ်ႇႁၢမ်ႈ။ ၵူၺ်းၵႃႈ ႁဝ်းတူၺ်းၼႆ ပိူၼ်ႈႁဵတ်းႁိုဝ်ၶိုၼ်ႈယႂ်ႇမႂ်ႇသုင် ပိူၼ်ႈႁဵတ်းႁိုဝ်ၽွမ်ႉသဵင်ပဵင်းပၢၵ်ႇၵၼ် ပိူၼ်ႈႁဵတ်းႁိုဝ်ၸွႆႈၵၼ် ပိူၼ်ႈႁဵတ်းႁိုဝ်ၵႅတ်ႇၶႄၵၼ်ၼႆ ႁဝ်းတေလႆႈမေႃယိူင်ႈဢၼ်လီမၼ်းၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼႆလႄႈ ၽိူဝ်ႇတႃႇႁဝ်းတူၺ်းၼႆ တူၺ်းဢဝ်ၼႂ်းလိၵ်ႈၼႂ်းလၢႆးၽြႃးပဵၼ်ၸဝ်ႈ ဢဝ်သွၼ်တူဝ်သွၼ်ၸႂ် ဢဝ်သွၼ်လုၵ်ႈသွၼ်လၢင်းႁဝ်း ပေႃးၼႆ ၶႅၼ်းတေမီးၵႃႈၶၼ်ၼႃႇ ဢမ်ႇမီးၵႃႈၶၼ်ၼႃႇ။ လုၵ်ႈႁဝ်းလၢၼ်ႁဝ်း ပႆႇမီးတၢင်းႁတ်း ပႆႇမီးတၢင်းယၢမ်ႈ ဢၼ်တူၺ်းလိၵ်ႈၼႆ ႁဝ်းတေလႆႈၶတ်းၸႂ်ႁႂ်ႈၶဝ်တူၺ်း။ 1 ဝၼ်းၼႆႉ ႁဝ်းတူၺ်းလႆႈ 15 မိၼိတ်ႉၵူၺ်းၵေႃႈ ၽွၼ်းလီၸွင်ႇမီးႁႃႉ ဢမ်ႇမီးဢႃႈ။ ၵွပ်ႈပိူဝ်ႈၼႆ မၢႆသွင် တေလႆႈမေႃႁဵတ်းသင်ၵေႃႈ မေႃတူၺ်းၼႆ။ ၵမ်းၼႆႉ မၢႆသၢမ်မႃး ဢဝ်ဢႃႈ။ မၢႆသၢမ်ၼႆႉ ဢီႈသင်ၵေႃႈ ၵႂႃႇတူၺ်းဢဝ်ၼႆ။ ဢဝ်ၼႆႉ တေလႆႈဢဝ်သင်လႃႇၼႆ ႁဝ်းမႃးတူၺ်းၵမ်းၼႆႉ တေလႆႈဢဝ်လွင်ႈလီသႂ်ႇၸႂ်ႁဝ်းဢႃႈ။ တေလႆႈဢဝ်ဢီႈသင်ၵေႃႈ တေလႆႈဢဝ်လွင်ႈလီသႂ်ႇၸႂ်ႁဝ်း။ ၵူၼ်းႁဝ်း ၵမ်ႈၼမ်ၵမ်ႈၼမ်ၼႆႉ တႃႇတေဢဝ်လွင်ႈလီသႂ်ႇၸႂ်ၼႆႉ မၼ်းယၢပ်ႇၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၵႂႃႇငိၼ်းပိူၼ်ႈယုၵ်ႉယွင်ႈႁဝ်းၼႆ ပေႃးၸူမ်းၵႃႈႁိုဝ်၊ ပေႃးလႃႇႁဝ်း ပေႃးၼႆတႄႉ ဢလူဝ်း ၽႆးတေႃးသလုၵ်ႉတင်းတူဝ်။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉဢႃႈ ပေႃးဝႃႈႁဝ်းပဵၼ်တေႃးသ မေႃးႁမႃးၼႆ တီႈတႅၵ်ႈမၼ်း ႁဝ်းၸႂ်လမ်တေႃႇၵူၼ်းၵေႃႉၼၼ်ႉ၊ ၵူၼ်းၵေႃႉဢၼ်ႁဝ်းၸႂ်လမ်တေႃႇမၼ်းၼၼ်ႉၼႆ ၸွင်ႇမၼ်းတေမႆႈ။ ဢၼ်တေမႆႈၼႆႉ ပဵၼ်ၽႂ်။ ပဵၼ်ၸဝ်ႈၵဝ်ႇၼႆႉ။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼႆ ပေႃးႁဝ်းမေႃဢဝ်လွင်ႈလီသႂ်ႇၸႂ်ႁဝ်းၼႆ ပိူၼ်ႈပႆႇမႆႈ ႁဝ်းမႆႈဢွၼ်တၢင်းဢႃႈ။ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈၸင်ႇဝႃႈ တေႃးသၼႆႉ ၸဝ်ႈၵဝ်ႇၵေႃႈလႆႈမႆႈႁေ ၵူၼ်းႁိမ်းႁွမ်းႁဝ်းၵေႃႈ ၸွင်ႇလႆႈမႆႈႁႃႉ ဢမ်ႇလႆႈမႆႈဢႃႈ။ ႁဝ်းပဵၼ်လုၵ်ႈပဵၼ်လၢင်း ဢူႈမႄႈႁဝ်းဢွၵ်ႇတေႃးသမေႃးႁ လုၵ်ႈလၢင်းဢမ်ႇမႆႈဢႃႈ။ ၵမ်းၼႆႉ ပဵၼ်ၽူဝ်ပဵၼ်မေးၵၼ် ၵေႃႉပဵၼ်ၸဝ်ႈပဵၼ်ၽူဝ် ဢွၵ်ႇတေႃးသ ၼၢင်းမေးဢမ်ႇမႆႈဢႃႈ။ မႆႈဢႃႈ။ ယူႇၸမ်ၽႂ်ၵေႃႈ ၸွင်ႇလႆႈၵတ်းယဵၼ် ဢမ်ႇလႆႈၵတ်းယဵၼ်။ ၵမ်းၼႆႉ ပေႃးဝႃႈၵူၼ်းဢၼ်တေႃးသယႂ်ႇၼၼ်ႉၼႆ ၵူၼ်းႁၵ်ႉၶဝ်ၵေႃႈ ၸွင်ႇလိူင်ႇ။ လိူင်ႇ ၵႂၢမ်းတႆးႁဝ်း ပိူၼ်ႈဝႃႈဝႆႉၶွင်ႇ ဢွၼ်ၵၼ်ဝႃႈၸွမ်း။ တေႃးသၼႆႉၶဵၼ်ၼမ် ၵေႃႉႁၵ်ႉၸမ်ၸႂ်ၵေႃႈၸၢင်ႈပၢႆႈ။ တေႃးသၼႆႉၶဵၼ်ၼမ် ၵေႃႉႁၵ်ႉၸမ်ၸႂ်ၵေႃႈၸၢင်ႈပၢႆႈ။ ပေႃးမီးတေႃးသၼႆႉ ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ ၽြႃးပဵၼ်ၸဝ်ႈၵေႃႈ ၸွင်ႇႁေႃးဝႃႈ ပေႃးမီးတေႃးသၼႆႉ မၼ်းလီဢိူဝ်ႈၼႆ ၸွင်ႇတွၼ်ႉႁေႃးဝႃႈ တွၼ်ႉႁေႃးႁေ ပေႃးတေႃးသၼႆႉ ဢမ်ႇဢွၼ်လီ ဢဝ်တၢင်းၶီသႂ်ႇႁၢင်ႈႁဝ်းၵူၺ်းၼႆ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉဝႃႈၸိူင်ႉၼႆ။ ၵွပ်ႈပိူဝ်ႈၼႆ ႁဝ်းႁူႉဝႃႈ ၵမ်းၼႆႉ တေႃးသမၼ်းလီၼႆ ၸွင်ႇလီဢဝ်သႂ်ႇၸႂ် လီဢဝ်သႂ်ႇၸႂ်။ ႁဝ်းၵႂႃႇႁၼ်ဢၼ်လႂ်ၵေႃႈ ဢမ်ႇထုၵ်ႇၸႂ် ဢမ်ႇမႅၼ်ႈၸႂ် ဢမ်ႇထုၵ်ႇႁူ ဢမ်ႇမႅၼ်ႈတႃ ႁဝ်းမႃးပဵၼ်တေႃးသတိၵ်းတိၵ်းၼႆ ၸဝ်ႈၵဝ်ႇၵေႃႈ လႆႈမႆႈလႆႈလိူတ်ႇႁဵမ်ၵႃႈ ၵမ်းၼႆႉ ပိူင်တႅၵ်ႈမၼ်းသမ်ႉ မိူၼ်ၸိူင်ႉႁိုဝ်လႃႇၼႆ မၼ်းမိူၼ်ပုင်းယုၵ်းယၵ်းၼၼ်ႉၼႃႇ။ ပုင်းယၢင်ႇၵေႃႈ ပုင်းယုၵ်းယၵ်း ၵူၺ်ႇယုၵ်းယၵ်းၼႆႉ ၸွင်ႇယၢမ်ႈႁၼ်။ ပိူၼ်ႈသႂ်ႇဢၼ်လီဢႃႈ ပိူၼ်ႈသႂ်ႇဢၼ်လီဢႃႈ။ ၵမ်းၼႆႉၵေႃႈ ႁၼ်ဢိတ်းၵေႃႈပဵၼ်တေႃးသ ႁၼ်ဢွၼ်ႇၵေႃႈပဵၼ်တေႃးသ ငိၼ်းၵႂၢမ်းဢိတ်းၵေႃႈပဵၼ်တေႃးသ ငိၼ်းၵႂၢမ်းဢွၼ်ႇၵေႃႈပဵၼ်တေႃးသ ပေႃးၼႆ ၼႂ်းၼႆႉၵေႃႈ တေပဵၼ်ၸႂ်ပုင်းၵူၺ်ႇယုၵ်းယၵ်းႁႃႉ တေပဵၼ်ၸႂ်ပုင်းဢၼ်လီဢႃႈ။ ၸွင်ႇၶႂ်ႈပဵၼ်ၸႂ်ပုင်းၵူၺ်ႇယုၵ်းယၵ်း။ ပေႃးဢမ်ႇၶႂ်ႈပဵၼ်ၸႂ်ပုင်းၵူၺ်ႇယုၵ်းယၵ်းၼႆ ၼႂ်းၸႂ်ႁဝ်းၼၼ်ႉ တေလႆႈဝႆႉဢၼ်လီဢႃႈ တေလႆႈဝႆႉဢၼ်လီဢႃႈ။ ပေႃးတေလႆႈဝႆႉဢၼ်လီၼႆ တေလႆႈဝႆႉတေႃးသႁႃႉ တေလႆႈဝႆႉမဵတ်ႉတႃႇႁႃႉ။ ၸွင်ႇပွင်ႇၸႂ်။ တၢင်းလင်ၸိူဝ်းၼၼ်ႉ ပွင်ႇၸႂ်ဢေႃႈ။ ၵူမ်ႈပွင်ႇၸႂ်ႁေ ငဝ်ၼွၼ်းဢူႈႁိုဝ်ၼႆၵေႃႈ ထၢမ်ဝႃႈ မၢႆသွင်ၼႆႉ တေလႆႈမေႃဢဝ်ၼႆႉ ဢဝ်သင်လႃႇၼႆ ဢဝ်မဵတ်ႉတႃႇသႂ်ႇၸႂ်။ ဢဝ်မဵတ်ႉတႃႇဝႆႉတီႈလႂ်။ ပေႃးႁဝ်းမီးမဵတ်ႉတႃႇၼႆ ၸႂ်ႁဝ်းၵတ်းယဵၼ်ၼႃႇ ဢမ်ႇၵတ်းယဵၼ်ၼႃႇ။ ၵတ်းယဵၼ်ဢဝ်။ မၢႆၼိုင်ႈ မေႃဢဝ် ဢၼ်ဝႃႈၼႆႉ တေလႆႈမေႃဢဝ်မဵတ်ႉတႃႇဝႆႉၼႂ်းၸႂ်ၼႆ။ ၵမ်းၼႆႉ ထႅင်ႈဢၼ်ၼိုင်ႈ တေလႆႈမေႃဢဝ် ဢၼ်ဝႃႈၼၼ်ႉ လူဝ်ႇလႆႈမေႃဢဝ်သင်ထႅင်ႈလႃႇၼႆ ဢဝ်ၽူဝ်ဢဝ်မေးၵေႃႈ လွင်ႈယႂ်ႇၼႆ။ ၸွင်ႇလွင်ႈယႂ်ႇႁႃႉ ဢမ်ႇလွင်ႈယႂ်ႇဢႃႈ။ ႁဵတ်းႁိုဝ်လႄႈ သမ်ႉဝႃႈလွင်ႈယႂ်ႇလႃႇၼႆ ၵၢပ်ႈပၢၼ်ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ဢၼ်ၶိုတ်းၵၢပ်ႈႁဝ်းဝႃႈၵႂႃႇမိူဝ်ႈၵႆႈၼၼ်ႉၼႃႇ။ ၸွင်ႇၸႂ်ႈ ဢမ်ႇၸႂ်ႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈတေဢဝ်ၵၼ်ၼႆ ပၢၼ်ပူႇပၢၼ်မွၼ်ႇ ပၢၼ်ဢူႈပၢၼ်မႄႈႁဝ်းၼႆႉ ပိူၼ်ႈလႆႈပၼ်ၶၢဝ်းယၢမ်းမၼ်း တီႈဢေႇမၼ်း 3 ပီ 5 ပီ မိူဝ်ႈၵူႈပွၵ်ႈ။ မိူဝ်ႈလဵဝ်ၼႆႉ ၸွင်ႇလႆႈပၼ်ၶၢဝ်းယၢမ်းၸိူင်ႉၼၼ်။ လႆႈပၼ်ၶၢဝ်းယၢမ်းၸိူင်ႉၼၼ် လႆႈပၼ်ၶၢဝ်းယၢမ်းဢွၼ်ႇသၵ်းၵၢၼ်ႉပၢႆးငွႆး ၼွၵ်ႈၼိၵ်ႈၼွၵ်ႈၼႅၵ်ႈၼႂ်းမႅတ်ႉသဵၼ်ႇၵျႃႇ ႁႂ်ႈၵလၢင်ႉၼႆထိုင်ၵႂႃႇ။ ၸွင်ႇၸႂ်ႈ။ ၼဵၵ်းၼွၵ်ႈၼဵၵ်းၼႅၵ်ႈ ႁႂ်ႈပွႆႇလူင်းၶဝ်ႈၵႂႃႇၼႂ်းဝီႇၶျႅတ်ႉ ပွႆႇလူင်းၶဝ်ႈၵႂႃႇၼႂ်းလၢႆး ႁဵတ်းၼႆၵေႃႈ ၶိုၼ်းမႃးဢဝ်ၵႅမ်ႇမရႃႇ 360 လူင်း ထၢႆႇႁႂ်ႈသူင်ႇႁၢင်ႈၸူးၵၼ်ႁေ ဢေႃႈ ၼႆႉလဝ်ႈဢိူဝ်ႈ ၸႂ်လဝ်ႈဢမ်ႇလဝ်ႈဢမ်ႇႁူႉ။ ၸွင်ႇၸႂ်ႈ ဢမ်ႇၸႂ်ႈ။ တူၺ်းႁၢင်ႈၽၢင်တၢင်းၼွၵ်ႈမၼ်း ႁၢင်ႈလီၵူၺ်း ၸႂ်မၼ်းပဵၼ်ႁိုဝ်ဢမ်ႇႁူႉၼႆ တေယူႇၸွမ်းၵၼ်လႆႈႁႃႉ ဢမ်ႇလႆႈဢႃႈ။ ဢမ်ႇလႆႈ။ ၵမ်းၼႆႉ ၽႃႇသႃႇၶဝ်သမ်ႉပဵၼ်ၽႃႇသႃႇမဵဝ်းႁိုဝ် ၽႃႇသႃႇႁဝ်းသမ်ႉပဵၼ်ၽႃႇသႃႇမဵဝ်းႁိုဝ်ၼႆ ၽႃႇသႃႇမိူၼ်ၵၼ်မႃးယူႇၸွမ်းၵၼ်ၵေႃႈ တၢင်းၵတ်းယဵၼ်ၸႂ်ၸွင်ႇတေမီးလႆႈ။ မီးလႆႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးၶႂ်ႈၵတ်းယဵၼ်ၸႂ်ၼႆ လွင်ႈတႄႇၼႃႈႁိူၼ်းတႃယေး လွင်ႈပဵၼ်မေးပဵၼ်ၽူဝ်ၼႆႉၵေႃႈ တေလႆႈမေႃဢဝ်ၶၢဝ်းယၢမ်း တေလႆႈမေႃပၼ်ၶၢဝ်းယၢမ်းႁေ ႁႂ်ႈႁူႉၸႂ်ၵၼ်လီလီၼႆဝႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁူႉၸႂ်ၵၼ်လီ 3 ပီ 5 ပီၼႆႉ ပိူၼ်ႈႁူႉဢႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ဢေႃႈ ၵူၼ်းၵေႃႉၼႆႉ မၼ်းမီးတၢင်းယၢမ်ႈၸိူင်ႉႁိုဝ် မၼ်းမေႃလုတ်ႇယႃႈႁႃႉ မၼ်းမေႃလုတ်ႇလႅၼ်းယႃႈႁႃႉ မၼ်းမေႃၵိၼ်လဝ်ႈႁႃႉ ပိူၼ်ႈတူၺ်း ပိူၼ်ႈႁူႉ။ ၵၢပ်ႈပၢၼ်မိူဝ်ႈလဵဝ် မၼ်းဢမ်ႇႁူႉလႆႈလူး။ ၸွင်ႇၸႂ်ႈ ဢမ်ႇၸႂ်ႈ။ ႁဝ်းၵႂႃႇထူပ်းၵၼ် ၵႂႃႇၵိၼ်ၼမ်ႉၼဵင်ႈၵၼ်ၼႆၼေႃႈ။ ၵူၼ်းၸၢႆးမေႃၵိၼ်လဝ်ႈၵေႃႈယဝ်ႉ ပေႃးဝႃႈမၼ်းတေၵႂႃႇၸူးသၢဝ် မၼ်းတေႁႂ်ႈႁတ်းၵိၼ်ၵႂႃႇ။ ဢမ်ႇႁတ်းၵိၼ်ၵႂႃႇႁေ ဢမ်ႇၵႃး သမ်ႉဝႃႈသိုဝ်ႉၼမ်ႉႁွမ်မႃး သၢတ်ႇသႂ်ႇ သၢတ်ႇသႂ်ႇ ႁဵတ်းၼႆထႅင်ႈၵွၼ်ႇ။ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးၵႂႃႇထူပ်းမႃး ပေႃးၼႆ ၶႂ်ႈၵိၼ်ၵေႃႈၵိၼ်ၵမ်းၼႆႉ ၸွင်ႇႁဝ်းႁၼ်ၸွမ်းဢႃႈ။ ႁၼ်ဢႃႈ။ ဢူဝ်ႈ ပေႃးပဵၼ်ၸိူင်ႉၼၼ်မႃး ဢဝ်ၵၼ်မႃး ၵမ်းၼႆႉ ပေႃးဢဝ်ၵၼ်မႃး ၵွႆးယူႇၵွႆး တၢင်းယၢမ်ႈၼႆႉ မၼ်းသိမ်းလႆႈဢဝ်လူး။ ၸွင်ႇလႆႈသိမ်းလႆႈႁိုင်။ မိူဝ်ႈတႄႇၼႆႉ မၼ်းႁၼ်လၵ်ႉၵိၼ်ၵႆၵႆဢႃႈ။ ၵူၺ်းၵႃႈဝႃႈ ၵွႆးယူႇၵွႆး လၵ်ႉၵိၼ်ၵႆၵႆၵေႃႈ မိူၼ်ၸႂ်မႃး ပေႃးၼႆ တႃႇၽၢႆႇၼႃႈမေးမၼ်းၼၼ်ႉၼႃႇ။ ပေႃးၵိၼ်ၽၢႆႇၼႃႈမေးမၼ်းမႃး မိူဝ်ႈႁဝ်းပႆႇဢဝ်ၵၼ်ႁႅင်း လႅၼ်းယႃႈၵေႃႈ သူဢမ်ႇမေႃလုတ်ႇ လဝ်ႈၵေႃႈ သူဢမ်ႇမေႃၵိၼ် မိူဝ်ႈလဵဝ်ၼႆႉ ပဵၵ်ႉၵိၼ်လူင်းၵႂႃႇ ၵူႈမဵဝ်းၵူႈမဵဝ်းလႃႈ မႃတၢႆၸႃႉမႂ်းႁႃႉ ႁဵတ်းၼႆမႃးၼႃႇ ၵမ်းၼႆႉၼႃႇ။ ပေႃးပဵၼ်ၸိူင်ႉၼၼ်မႃး ၵဝ်ၵမ်းမႂ်းၵမ်း ပေႃးၼႆၵေႃႈ မႂ်းဢမ်ႇလီၵေႃႈ ပႅတ်ႈဢိူဝ်ႈ ႁၢမ်ႈႁဵတ်းၼႆၵေႃႈ မႃးတူၺ်းလုၵ်ႈဢွၼ်ႇ 19 ၼိုင်ႈ 20 30 လူင်းပႃႈတႂ်ႈမႃးၼႆႉ မိူင်းႁဝ်း မႄႈႁၢင်ႉ ပေႃႈႁၢင်ႉ ၸွင်ႇၼမ်ဢမ်ႇၼမ်ဢႃႈ။ မိူဝ်ႈၵူႈပွၵ်ႈမၼ်းမီးလူင် မီးၵေႃႈၵႆၵႆမီးၵူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈသင်ၼႆ ပိူၼ်ႈႁူႉၸႂ်ၵၼ် ပိူၼ်ႈႁဵတ်းသင်ၵေႃႈ ၼႆၵေႃႈ ပေႃးႁဝ်းမေႃဢဝ်ၼႆၵေႃႈ ပီႈၼွင်ႉၸိူဝ်ႉၶိူဝ်းႁဝ်းၵေႃႈ လႆႈၵတ်းယဵၼ်ၸႂ်ႁေ တူဝ်ၸဝ်ႈၵဝ်ႇႁဝ်းၵေႃႈ လႆႈၵတ်းယဵၼ်ၸႂ်။ ႁဝ်းၶႂ်ႈႁဵတ်းၵၢၼ်လီၼႆၵေႃႈ ႁဝ်းလႆႈႁဵတ်းလွတ်ႈလွတ်ႈလႅဝ်းလႅဝ်း ပေႃးၸိူဝ်ႉၶိူဝ်းၽႃႇသႃႇ သႃႇသၼႃႇႁဝ်းမိူၼ်ၵၼ် ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼႆ ၼႆၵေႃႈ ႁဝ်းလႆႈမေႃဢဝ် ၼႆဝႃႈၼႆၼႃႇ။ ၵေႃႈၼႆ မၢႆသီႇမႃး ဢဝ်ယဝ်ႉၼႆ သမ်ႉတေလႆႈမေႃႁဵတ်းသင် လူဝ်ႇမေႃတၢႆဝႃႈ လူဝ်ႇမေႃႁဵတ်းသင်ၵေႃႈ လူဝ်ႇမေႃတၢႆ။ ၵူၼ်းႁဝ်းၵိူတ်ႇမႃးပဵၼ်ၵူၼ်းမိူၼ်ၵၼ်ၵူႈၵေႃႉ တၢင်းတၢႆၼႆႉ ၸိူဝ်းႁဝ်းႁႃးၼႆႉ တေလႆႈထူပ်းၺႃးၵူႈၵေႃႉၼႆႉ ၸွင်ႇတေလႆႈထူပ်းဢႃႈ ဢမ်ႇလႆႈထူပ်းဢႃႈ။ ထႅင်ႈပၢၵ်ႇပီမႃး တင်းၸဝ်ႈၸၢင်းဢုတၶႁေ တင်းယေႃးၵီႇႁဝ်းၶဝ်ႁေ ႁဝ်းၶိုၼ်းမႃးထူပ်းၵၼ်တီႈၵျွင်းမႁႃႇပေႃးထိၼႆႉ ထႅင်ႈလၢႆပီ ပၢၵ်ႇပီ ထႅင်ႈၵႃႈႁိုဝ်ၵေႃႈ ၸိူဝ်းဢၼ်တေမႃး ႁဝ်းဢွၼ်ၵၼ်ယုၵ်ႉမိုဝ်းတူၺ်းလူး ၸွင်ႇတေမႃးလႆႈ ၵႂႃႇလႂ်သဵင်ႈဢဝ်။ တႄႇဝႃႈ တေတၢႆဢိူဝ်ႈၼႆ ႁူႉၵူႈၵေႃႉဢႃႈ ဢမ်ႇႁူႉၵူႈၵေႃႉဢႃႈ။ ႁဝ်းလႆႈၶၼ်ႇထႃႇမႃးၼႆႉ မၼ်းပဵၼ်ၶၼ်ႇထႃႇတူဝ်တၢႆဢိူဝ်ႈၼႆၵေႃႈ ၸွင်ႇႁူႉၵူႈၵေႃႉဢႃႈ ဢမ်ႇႁူႉၵူႈၵေႃႉဢႃႈ။ ႁူႉယဝ်ႉၼႆ မၼ်းတေတၢႆၼႆ ႁဝ်းႁူႉယဝ်ႉ။ ၵူၺ်းၵႃႈ ၼင်ႇႁိုဝ်တေမေႃတၢႆၼၼ်ႉၼေႃႈ ဢၼ်ႁဝ်းလူဝ်ႇႁူႉထႅင်ႈၵမ်းၼႆႉ တေလႆႈႁူႉမဵဝ်းႁိုဝ်။ ၵူၼ်းမၢင်ၸိူဝ်းမေႃတၢႆ ၸွင်ႇမေႃတၢႆ မေႃတၢႆၸိူင်ႉႁိုဝ်လႃႇ မႃးတူၺ်း တူဝ်တႅတ်ႈၽႃႈ ၼႃႈတႅတ်ႈမွၼ် ၶႅၼ်ၶွၼ်ၵူၺ်း ယုၵ်ႉၵေႃႈဢမ်ႇလႆႈ ၶဝ်ႈၵေႃႈဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ် တေတၢႆၵေႃႈဢမ်ႇတၢႆ မဵဝ်းၼၼ်ႉၼႃႇ ၸွင်ႇယၢမ်ႈႁၼ်ၼေႃႈ။ တေတၢႆဢမ်ႇတၢႆၼႆႉ ႁဵတ်းႁိုဝ်လႃႇ။ လုၵ်ႈၸၢႆးလူင်ၵႂႃႇမိူင်းထႆးပႆႇမႃး မွင်းလုၵ်ႈယိင်းလုၵ်ႈၸၢႆး ဢၼ်ၵႂႃႇမီးယူႇၵႆၵႆၵေႃႈမႆႈ မဵဝ်းလုၵ်ႈယိင်းလုၵ်ႈၸၢႆး ဢၼ်ဝႃႈၼႆႉ ၵမ်ႈၼမ်ၵမ်ႈၼမ်ၼႆႉ ဢူႈသူဢမ်ႇယူႇလီဢိူဝ်ႈၸၢႆး မႄႈသူဢမ်ႇယူႇလီဢိူဝ်ႈၸၢႆး မႃးလႄႈ ပေႃးဝႃႈၼႆ ဢေႃႈ ၶႃႈတေမႃးယဝ်ႉ ပေႃးၼႆ မွၵ်ႈလိူၼ်ၸိူဝ်းၼႆႉ ၸွင်ႇၽႅဝ်မၢင်ၵေႃႉၼႆႉ ၸွင်ႇၸႂ်ႈ။ ဢူႈမႄႈသူတေပၼ်ဢမူၺ်ႇၶူဝ်းၶွင်ဝႃႈ မီးၵႃႈလႂ်ၵေႃႈမႃးလႄႈၼႆ မီးဢမေႇရိၵၢၼ်ႇ ၵျႃႇပၢၼ်ႇၵေႃႈ ၽႅဝ်မႃးယဝ်ႉ။ ၸွင်ႇမႅၼ်ႈၼႃႇ။ ပိူၼ်ႈၸႂ်တိတ်းႁဝ်း ပေႃးႁဝ်းၸမ်တၢႆမႃးၼႆ ႁဝ်းၵေႃႈၸႂ်တိတ်း လုၵ်ႈၸၢႆးလူင်တႄႉ ဢမ်ႇပေႃးၵႃႈႁိုဝ် လုၵ်ႈယိင်းဢွၼ်ႇဢိူၺ်း ႁႃၸႂ်ၸပ်းၵွင်ႈၵွင်ႈ ပေႃးဢမ်ႇၸႂ်ၸပ်းလုၵ်ႈ ဢမ်ႇၸႂ်ၸပ်းလၢင်းၵေႃႈ ၵမ်းၼႆႉ ၸႂ်ၸပ်း ၶူဝ်းငိုၼ်းၶူဝ်းၶမ်းႁဝ်းၼႃႇ။ ၸွင်ႇမီးႁႃႉ ဢမ်ႇမီးဢႃႈ။ ပေႃးဝႃႈႁဝ်းၵႂႃႇၸႂ်ၸပ်းသေလွင်ႈလွင်ႈႁေတၢႆၼႆ ၽြႃးပဵၼ်ၸဝ်ႈဝႃႈ တၢႆၸွမ်းၸႂ်လေႃးၽၼႆ ၵႂႃႇပဵၼ်သင်ၵေႃႈ ႁႃႉ ငရၢႆးၼႆႉပိၵ်ႉတႃႇ ၵႂႃႇပဵၼ်သင်ၵေႃႈ ၸၢင်ႈၵႂႃႇပဵၼ်ၽုင်ပိၵ်ႉတႃႇ။ တၢႆၸွမ်းၸႂ်တေႃးသသမ်ႉ ငရၢႆး။ တေႃးသၼႆႉ ၸၢင်ႈၵႂႃႇပဵၼ်ၽုင်လႂ် ငရၢႆး။ တၢႆၸွမ်းၸႂ်မေႃးႁသမ်ႉ ၸၢင်ႈၵႂႃႇပဵၼ်သတ်းတိရိတ်ႉသၢၼ်ႇ ၼႆဝႃႈ။ ၵွပ်ႈပိူဝ်ႈၼႆ ယႃႇပေၵႂႃႇၸႂ်ၸပ်း လေႃးၽ တေႃးသ မေႃးႁ ႁေတၢႆ၊ ၸႂ်ၸပ်းၵၢၼ်လီၵုသူဝ်ႇၸဝ်ႈၵဝ်ႇႁေတၢႆလႄႈ ၼႆၸွင်ႇ တေလႆႈမေႃတၢႆၼႆႉ တၢႆၸွမ်းၵၢၼ်လီၵုသူဝ်ႇ။ တေလႆႈမေႃတၢႆ ဢၼ်ဝႃႈတၢႆၸွမ်းသင်ၵေႃႈ ၵၢၼ်လီၵုသူဝ်ႇၼႆႉ ႁဝ်းယၢမ်ႈႁဵတ်းၵၢၼ်တႃႇၼမႃး ၶုၵ်းၸႂ်လႆႈလႄႈ ၵၢၼ်တႃႇၼႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းယၢမ်ႈၵျၢင်ႉၵမ်သိၼ်သီႇလမႃး ၶုၵ်းၸႂ်လႆႈလႄႈ သိၼ်သီႇလႁဝ်း။ ၵမ်းၼႆႉ ႁဝ်းႁဵတ်းၵၢၼ်တြႃးဝိပသ်သၼႃႇ မိူဝ်ႈၽွင်းႁဝ်းမႃးၽိုၵ်းတၢႆၼႆႉ ႁဝ်းလူဝ်ႇယိူၼ်ႉႁႂ်ႈမၼ်းလႆႈ၊ လူဝ်ႇႁႅင်းႁႂ်ႈမၼ်းလႆႈ။ ယေႃးၵီႇႁဝ်းၶဝ် ၸွင်ႇယိူၼ်ႉလႆႈ။ ယေႃးၵီႇၶဝ် ယိူၼ်ႉလႆႈ ဢမ်ႇယိူၼ်ႉလႆႈတႄႉ ဢမ်ႇႁူႉ။ ၸဝ်ႈၶဝ် ၼင်ႈၵၢၼ်တြႃး တီႈတၢင်ႉယၢၼ်းၼႆႉ ပေႃးဝႃႈ ပၢင်တြႃးႁဝ်းယဝ်ႉၵႂႃႇယဝ်ႉၼႆ မၼ်းလႆႈပၼ် ၸွမ်းၸႂ်သြႃႇႁဝ်း တင်းပီတင်းပီ။ ၼႂ်းၼိုင်ႈပီ မီး 365 ဝၼ်းၼၼ်ႉၼႆ ႁဝ်းလႆႈလိုဝ်ႈၶၢဝ်းယၢမ်းၵထိၼ်ႇ။ ပေႃးဝႃႈ ၸမ်ၵထိၼ်ႇမႃးၼႆ ၵူႈၵျွင်း ၵူႈၵျွင်းၼႆႉ ပိူၼ်ႈလူဝ်ႇႁဵတ်း ပွႆးလူႇတၢၼ်းသင်ႇၵၢၼ်းၵထိၼ်ႇၼႆ ၼႂ်းၶၢဝ်းၼၼ်ႉၼႆ ပၢင်တြႃးႁဝ်းလိုဝ်ႈဝႆႉ။ ပေႃးၸိူင်ႉၼၼ်ၼႆ ၸဝ်ႈၶဝ်မိူဝ်းၼင်ႈၵၢၼ်တြႃး တီႈတၢင်ႉယၢၼ်း၊ ႁဝ်းမိူဝ်းၼင်ႈၼႆႉ သမ်ႉပဵၼ်ၶၢဝ်းတၢင်းႁိုင်မၼ်း 2 ၸူဝ်ႈမူင်း။ လၢႆၸူဝ်ႈမူင်း၊ 2 ၸူဝ်ႈမူင်း။ မိူဝ်ႈတႄႇမိူဝ်းၼင်ႈ 3 ဝၼ်းၼႆႉတႄႉ ဢလုၵ်ႉၵျၢၼ်ႇၼႃႇ၊ မွင်းပိူၼ်ႈတွႆႇလူင်းလႄႈ မွင်းပိူၼ်ႈတွႆႇသုင်းသွမ်းၵူၺ်း။ ပေႃးႁဝ်းမႃးၼင်ႈယဝ်ႉၼႆ မိူဝ်ႈတႄႇမၼ်း ၼႂ်းဢထိထၢၼ်ႇၸဝ်ႈၼၼ်ႉ ၶၢဝ်းတၢင်း 2 မွင်းၼႆႉ လႃးလႃးဝႃႈ ဢမ်ႇယိူၼ်ႉလႆႈ ပေႃးၼႆၵေႃႈ 30 မိၼိတ်ႉ တေၽိုၼ်ႉၼိုင်ႈပွၵ်ႈ။ လၢႆမိၼိတ်ႉ။ ပေႃးၼႆ 1 ၸူဝ်ႈမူင်း သမ်ႉမီးလၢႆမိၼိတ်ႉ၊ 60 မိၼိတ်ႉ။ ပေႃးၼႆ 1 မွင်းၼႆႉ ႁဝ်းၽိုၼ်ႉလၢႆပွၵ်ႈ၊ သွင်ပွၵ်ႈ။ ၽိုၼ်ႉၼႃႇ ၸဝ်ႈၵေႃႈ ဢမ်ႇယိူၼ်ႉလႆႈမႃးၵေႃႈ ႁဝ်းၽိုၼ်ႉ။ ၵူၺ်းၵႃႈ ၼိုင်ႈပွၵ်ႈ ႁဝ်းၽိုၼ်ႉပၼ် 30 မိၼိတ်ႉ၊ သွင်ပွၵ်ႈၵေႃႈ 30 မိၼိတ်ႉ ႁဝ်းၽိုၼ်ႉပၼ်။ ဝၢႆးမႃး ပႆႇထိုင် 30 မိၼိတ်ႉ ၶႂ်ႈၽိုၼ်ႉၼႃႇ။ တိူဝ်ႉမီးမွၵ်ႈ 15 မိၼိတ်ႉ ၸိူင်ႉၼႆၵူၺ်း။ ဢေႃႈ ၵေႃႈယဝ်ႉလႄႈ ၽိုၼ်ႉတူၺ်း။ ပေႃးၽိုၼ်ႉတူၺ်းယဝ်ႉၵေႃႈ မႄႈၶႅၼ်ႇထႅင်ႈ သွင်သၢမ်ၶၢဝ်းမႃး ၶိုၼ်းမႃးၼင်ႈ ပႆႇတၼ်းမီး 5 မိၼိတ်ႉ ပေႃးၶႂ်ႈၽိုၼ်ႉဢဝ်။ ပဵၼ်ၼႆၼႆႉ ၵႃႈလႆႈၶိုၼ်းပၼ်ႁႅင်းတူဝ်ၸႂ်ၸဝ်ႈၵဝ်ႇဢေႃႈ။ လႆႈႁႅင်းၵေႃႈ ဢေႃႈ မိူဝ်ႈမႂ်းယူႇၼိူဝ်ပလၢင်ႇႁေ ႁေႃးပၼ်ယေႃးၵီႇၶဝ်တႄႉ မႂ်းဝႃႈ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉၼႆ ယေႃးၵီႇၶဝ် မၢင်ၸိူဝ်း ပိူၼ်ႈယိူၼ်ႉတႄႉဢေႃႈ ပိူၼ်ႈယိူၼ်ႉတႄႉဢေႃႈ ယိူၼ်ႉတႄႉဢေႃႈ။ ၸဝ်ႈၶဝ် ဝႆႉသတိတူၺ်းၼႆႉ မၢင်ၸိူဝ်း ယေႃးၵီႇၶဝ်ၼႆႉ ၶဝ်ယိူၼ်ႉထိုင်တၢၼ်ႇႁိုဝ်ၼႆ ၵၼ်ႉ မိူဝ်ႈတႄႇၼႆႉ ဝၢႆႇၼႃႈတေႃႇ ၽြႃးပဵၼ်ၸဝ်ႈႁဵတ်းၼႆဢႃႈ။ ၵူၺ်းဢႃႈ ထိုင်ၵႂႃႇပူတ်းတြႃးၼႆႉ ၶဝ်ၵၼ်ႉၼႃႇ ဢလႃးၼႆႉ ဢဝ်လိမ်ႇဢဝ်လဝ်ႈႁဵတ်းၼႆၵေႃႈမီး။ မၼ်းလႆႈၵၼ်ႉၼႃႇ ဢလႃးလူး။ မႃးၸႂ်ႉယိူၼ်ႉၼႆ ယေႃးၵီႇၶဝ် ပိူၼ်ႈၼင်ႇယိူၼ်ႉတၢၼ်ႇၼႆႉ မႂ်းၵေႃႈယိူၼ်ႉလႄႈၼႆ ၸဝ်ႈၶဝ်ၵေႃႈ လႆႈယိူၼ်ႉမႃးတႄႉတႄႉ။ ပေႃးဝႃႈႁဝ်းယိူၼ်ႉယဝ်ႉၼႆ ၵမ်းၼႆႉ တူဝ်ၼိမ် ၸႂ်ၼိမ်ၼႆ သၽေႃးပဵၼ်လူႉၼႂ်းတူဝ်ႁဝ်းၼႆ ပေႃးတူဝ်ႁဝ်းၼိမ် ၸႂ်ႁဝ်းၼိမ်ၼႆ သၢၼ်ၽိၼ်းၽိၼ်းၽွၼ်းၽွၼ်း မွၼ်ႈယွပ်ႉယွပ်ႉယႅပ်ႉယႅပ်ႉ ၼိတ်ႉထိတ်ႉထိတ်ႉထွတ်ႉထွတ်ႉ ၸိူဝ်းၼႆႉ မၼ်းတေၽႄႈၶိုၼ်ႈမႃး။ ပေႃးဝႃႈႁဝ်းမီးသတိသမႃႇထိႁႅင်းယႂ်ႇ ပေႃးဢမ်ႇမီးသတိသမႃႇထိ ပေႃးၼႆတႄႉ ၼင်ႈတင်းဝၼ်းၵေႃႈ ၸွင်ႇတေႁၼ်လႆႈ ဢမ်ႇႁၼ်လႆႈၼေႃႈ။ ၸဝ်ႈၶဝ်ပဵၼ်ရႁၢၼ်းၼုင်ႈသၢင်ႇၵၢၼ်းႁေ ႁေႃးတြႃးပၼ်ယေႃးၵီႇႁဝ်းၶဝ် ႁၼ်မႃးပွတ်းဢွၼ်ႇၼိုင်ႈ ၵူၺ်းၵႃႈဝႃႈ မၼ်းဢမ်ႇတၼ်းသုတ်း။ ႁဵတ်းႁိုဝ်လႄႈ ဢမ်ႇတၼ်းသုတ်းလႃႇၼႆ ၸဝ်ႈၼင်ႈဝၼ်းၼိုင်ႈ 7 မူင်းၵၢင်ၼႂ် တေႃႇပေႃးထိုင် 9 မူင်း။ ပေႃးဝႃႈ 9 မူင်းၼႆ ႁဝ်းပူတ်းတြႃးၵႂႃႇၼႆၵေႃႈ ႁဝ်းပႆၼႆၵေႃႈ မၼ်းၵေႃႈပဵၼ်မွၼ်ႈယွပ်ႉယွပ်ႉယႅပ်ႉယႅပ်ႉၼႆ မိူၼ်ႁဝ်းတႄႇၽုၺ်ႇဝီႇတီႇဢူဝ်ႇ မိူဝ်ႈၵူႈပွၵ်ႈၼၼ်ႉ ၸွင်ႇယၢမ်ႈႁၼ်ၼႃႇ။ ပေႃးႁဝ်းၽုၺ်ႇမႃးၼႆ ပဵၼ်တုမ်ႇၶၢဝ် တုမ်ႇလမ်ဢွၼ်ႇႁႂ်ႈၼႆ ပဵၼ်ၸူဝ်ႈၵႅပ်ႉၵေႃႈယႃႇပဵၼ်ႁႂ်ႈၼႆ တင်းႁိုင်ဢႃႈ။ ႁႃး ၽႅပ်ႉၽႅပ်ႉ ႁႂ်ႈၼႆၼၼ်ႉ။ ၼႂ်းတူဝ်ၶၼ်ႇထႃႇႁဝ်းၼႆႉၵေႃႈ မၼ်းၵေႃႈၶႂ်ႈပဵၼ်သၽေႃးမဵဝ်းၼၼ်ႉ။ ပိူင်တႅၵ်ႈမၼ်းထႅင်ႈဢၼ်ၼႆႉ မိူၼ်ၸိူင်ႉၼင်ႇတိၼ်ႁဝ်းသၢၼ်ႈၼႃႇ။ ၵူၺ်းၵႃႈဝႃႈ တိၼ်ႁဝ်းသၢၼ်ႈၼႆႉ ပေႃးဝႃႈႁဝ်းၼိုင်ပေႃးၼႆ ၵႅၼ်ႇၼႃႇ ယဵပ်ႇၵေႃႈဢမ်ႇလႆႈ တိၼ်သၢၼ်ႈၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းၼိုင်ပေႃးၼႆ ၵႅၼ်ႇၸၢတ်ႈၸၢတ်ႈ မၢင်ပွၵ်ႈ ပေႃးၶႂ်ႈပိၼ်ႈတႃႇႁႆႈႁင်းၵူၺ်းဢႃႈ။ သၽေႃးပဵၼ်လူႉၼႆႉသမ်ႉ မၼ်းဢမ်ႇၸႂ်ႈၸိူင်ႉၼၼ် မၼ်းၵေႃႈမွၼ်ႈ ယႅပ်ႉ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  ႁဵတ်းၼႆႁင်းမၼ်းၼႃႇ။ တေႃႇပေႃးၵႂႃႇသုင်းသွမ်းဝၼ်း သုင်းသွမ်းဝၼ်းယဝ်ႉၼႆ ၸဝ်ႈၵေႃႈမႃးၼင်ႈတြႃးႁေၵမ်းၼိုင်ႈ ၼင်ႈယဝ်ႉၵေႃႈတိုၵ်ႉပဵၼ်ယူႇ ၶိုၼ်းပႆထႅင်ႈဢိတ်းၼႆၵေႃႈတိုၵ်ႉပဵၼ်ယူႇ။ ၼွၼ်းႁေတူၺ်းၵႂႃႇၼႆ ႁဝ်းၵေႃႈႁဵတ်းၵၢၼ်တြႃးၸွမ်းၵၼ် မၢင်ၸိူဝ်းသမ်ႉၼွၼ်းႁေတူၺ်းတြႃး ၵူဝ်ပိူၼ်ႈဝႃႈ မႃးလႆႈႁၢင်ႈ ဢလႃးၼႃႇၽႅဝ်ၼႆ ႁဵတ်းဢမ်ႇၵိၼ်ၼွၼ်းႁေ မႃးႁဵတ်းၵၢၼ်တြႃး ပုတ်ႉထၼ်ႇ တေပဵၼ်ရႁၼ်းတႃႇ တင်းပုတ်ႉတင်းတႅဝ်ႈ ႁဝ်းၵူဝ်ပိူၼ်ႈဝႃႈၼႆၼၼ်ႉၼႃႇၼေႃႈ။ ႁဵတ်းၼႆ ၸဝ်ႈၵေႃႈ ႁဵတ်းၵႄႈမၼ်းၼွၼ်းၸွမ်းပိူၼ်ႈႁေတူၺ်းဢႃႈ။ မိူဝ်ႈၼၼ်ႉၼေႃႈ သတိတြႃးလွတ်ႈၵႂႃႇ ဢီႈသင်လွတ်ႈၵႂႃႇ။ ပေႃးဝႃႈ သတိတြႃးလွတ်ႈၵႂႃႇ ထိၼမိတ်ႉထၼႆႉ ၶဝ်ႈမႃးၼႃႇ ၵေႃႈမႅၼ်ႈၶႂ်ႈၼွၼ်းၵေႃႈ မၼ်းမႃးၸႂ်ႉၼွၼ်းတိၵ်းတိၵ်းဢႃႈ ၼွၼ်းႁေ ပေႃးမၼ်းလပ်း ပေႃးၼႆ မၼ်းလႆႈလပ်းလႄႈၼႆၼၼ်ႉၼႃႇၼေႃႈ။ မႃးၸႂ်ႉလပ်း ပေႃးၼႆ ႁဝ်းလပ်းၵႂႃႇႁေ ပေႃးၼႆၵေႃႈ ဢူဝ်ႈ ထိုင်တိုၼ်ႇမႃးၼႆ ဢဝ်ႁၢႆၵႂႃႇတေႃႇဝၼ်းမိူဝ်ႈၼႆႉယဝ်ႉဢႃႈ။ ၶိုၼ်းၼင်ႈဢိူဝ်ႈ ၶိုၼ်းၼင်ႈၼႆႉ ႁဵတ်းႁိုဝ်မၼ်းႁၼ်မႃးၼႆ ႁဝ်းဝႆႉၸႂ်မွင်း ဝႆႉၸႂ်ဢီႈသင်ၵေႃႈ တႄႉဝႃႈ ၶႂ်ႈႁၼ်ၶိုၼ်းပဵၼ်လူႉၼၼ်ႉၼႃႇ ၶႂ်ႈႁၼ်ၼႆၵေႃႈ ပေႃးႁဝ်းဝႆႉၸႂ်မွင်းၼႆ မၼ်းမႃးလႆႈဝႃႈ။ ၸဝ်ႈႁဝ်းၶိုၼ်းထွမ်ႇဢဝ်တြႃး ၸဝ်ႈသြႃႇ ၸဝ်ႈသြႃႇသုၶမ်း ၸဝ်ႈမၢဝ်းလူင်ၶဝ် သႅပ်းလႅင်းဝႆႉႁေ ၸွင်ႇတေၶိုၼ်းႁူႉမႃး ဢေႃႈ ယွၼ်ႉႁဝ်းဝႆႉၸႂ်မွင်းဢၼ်ၼႆႉ မၼ်းဢမ်ႇႁၼ်လႆႈၼႆ။ ၵွပ်ႈပိူဝ်ႈၼႆ ႁဝ်းပဵၼ်ယေႃးၵီႇ ႁဵတ်းၵၢၼ်တြႃး ဢၼ်ဝႃႈၼႆႉ တေလႆႈႁွမ်ဢဵၼ်ႁႅင်း သတိ သမႃႇထိႁေ ပိင်ႇၺႃႇႁေၼႆၵေႃႈ တေလႆႈဢဝ်တြႃးဝႃႈ ယႃႇပေဝႆႉၸႂ်မွင်းၼႆ ၶႂ်ႈမႃးလၢတ်ႈပၼ်ယေႃးၵီႇႁဝ်းၶဝ်ၼေႃႈ။ မိူဝ်ႈႁဝ်းၽိုၵ်းတၢႆၼၼ်ႉ ယိူၼ်ႉလႆႈတၢၼ်ႇႁိုဝ်ၵေႃႈ လီယိူၼ်ႉၼႃႇ ဢမ်ႇလီယိူၼ်ႉၼႃႇ။ ႁဝ်းႁႃးတင်းသဵင်ႈၸိူဝ်းၼႆႉ တေတၢႆၵူႈၵေႃႉႁႃႉ ဢမ်ႇတၢႆၵူႈၵေႃႉဢႃႈ။ ႁဝ်းတေတၢႆယွၼ်ႉတၢင်းပဵၼ်ဢၼ်လႂ် ၸွင်ႇႁဝ်းႁူႉ။ ႁဝ်းတေတၢႆၶၢဝ်းယၢမ်းလႂ် ၸွင်ႇႁဝ်းႁူႉ။ ပေႃးဝႃႈႁဝ်းမီးတြႃးဝႆႉ ၶႂ်ႈတၢႆၶၢဝ်းယၢမ်းလႂ်တၢႆ ၸွင်ႇတေၵူဝ်တၢႆဢႃႈ။ ဢမ်ႇၵူဝ်တၢႆယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၸွင်ႇပွင်ႇၸႂ်။ မၢင်ၸိူဝ်းပဵၼ်ၵူၼ်းထီႇလူင်ႁေတၢႆၼႆ ၸွင်ႇယၢမ်ႈႁၼ်ၼႃႇ။ ၵူၼ်းထီႇလူင်ၼႆႉ ပဵၼ်မဵဝ်းႁိုဝ်။ ပေႃးဢမ်ႇႁူႉၵေႃႈ တွင်းဝႆႉၼႃႇ။ ၵူၼ်းထီႇလူင်ဢၼ်ဝႃႈၼႆႉ တၢႆၵေႃႈဢမ်ႇတၢႆသဵင်ႈသဵင်ႈ တၢႆဢဝ်ၼိုင်ႈၽၢၵ်ႇဝႆႉ။ ၸွင်ႇယၢမ်ႈႁၼ်ၼႃႇ။ ၵူၼ်းမဵဝ်းၼၼ်ႉ ၶဝ်လႆႈၼွၼ်းၼႂ်းၽႃႈၼႆႉ 1 လိူၼ်ႁႃႉ မၢင်ၸိူဝ်းႁူဝ်ပီမၼ်းၼႃႇ။ ပေႃးပဵၼ်ၼၼ် ယေႃးၵီႇၶဝ်ဝူၼ်ႉတူၺ်းလူး၊ ႁဝ်းမႃးၼင်ႈၶၢဝ်းတၢင်း 1 မူင်းၼႆႉ ဢမ်ႇလိူတ်ႇၼႃႇ၊ ဢမ်ႇမႆႈဢႃႈ၊ ဢမ်ႇၸဵပ်းဢႃႈ၊ ဢမ်ႇၵႅၼ်ႇၼႃႇ၊ ဢမ်ႇၶိုၼ်ႈၼႃႇ၊ ဢမ်ႇမွႆႈဢႃႈ။ ၶၢဝ်းတၢင်း 1 မူင်းၵူၺ်း ပေႃးပဵၼ်တၢၼ်ႇၼႆႉယဝ်ႉ သင်ဝႃႈဢမ်ႇသလေႃႇမေႃႇတေႃႇႁေ ႁဝ်းတေတၢႆယွၼ်ႉတၢင်းပဵၼ်ဢၼ်လႂ်ဢမ်ႇႁူႉ၊ တၢင်းပဵၼ်လူင်မဵဝ်းၼၼ်ႉ သမ်ႉထိုင်မႃးတီႈတူဝ်ႁဝ်း၊ ႁဝ်းဢမ်ႇယၢမ်ႈႁဵတ်းၵၢၼ်တြႃးဝႆႉ ဢမ်ႇတုၵ်ႉၶႁႃႉ။ ပေႃးပဵၼ်ၸိူင်ႉၼၼ် တေႃးသတေဢွၵ်ႇဢႃႈ ဢမ်ႇဢွၵ်ႇဢႃႈ။ တၢႆၸွမ်းၸႂ်တေႃးသ သမ်ႉၵႂႃႇတီႈလႂ်ယဝ်ႉ၊ ၵႂႃႇငရၢႆးယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼႆလႄႈ ၼင်ႇႁိုဝ်တေဢမ်ႇထူပ်းၺႃး ၸႂ်လေႃးၽ တေႃးသ မေႃးႁ မိူဝ်ႈၸမ်တေတၢႆၼၼ်ႉၼႆ ႁဝ်းမႃးၽိုၵ်းတၢႆဢႃႈၼႆႉ။ မႃးၽိုၵ်းႁဵတ်းသင်ၵေႃႈ မိူဝ်ႈႁဝ်းၽိုၵ်းတၢႆၼၼ်ႉၼႆ ယိူၼ်ႉလႆႈတၢၼ်ႇႁိုဝ်ၵေႃႈ လီယိူၼ်ႉၼႃႇ ဢမ်ႇလီယိူၼ်ႉၼႃႇ။ ယႃႇပေၵႂႃႇဝူၼ်ႉဝႃႈ ၸဝ်ႈတႅၵ်ႈၶႃႈၶဝ်မႃးႁေႃးပၼ်ႁဝ်းၼႆႉ ယိူၼ်ႉလႆႈၵေႃႈႁႂ်ႈဝႃႈယိူၼ်ႉဝႃႈ ဢမ်ႇယိူၼ်ႉလႆႈၵေႃႈႁႂ်ႈဝႃႈယိူၼ်ႉဝႃႈ ၸွင်ႇၶဝ်မႃးယိူၼ်ႉၸွမ်းႁဝ်းၵေႃႈဢမ်ႇၸႂ်ႈ ႁဵတ်းၼႆလႄႈ။ မၼ်းၵေႃႈဢမ်ႇလႆႈၵွၼ်ႇၼႃႇ။ ၼႆႉႁဝ်းမႃးၽိုၵ်းတၢႆ ၵၢၼ်ၽႂ်ၵၢၼ်မၼ်း တႃႇၽႂ်တႃႇမၼ်း ၵၢၼ်မဵဝ်းၼႆႉ ႁဵတ်းပၼ်ၵၼ်ၸွင်ႇလႆႈ ဢမ်ႇလႆႈ။ ၸဝ်ႈၵဝ်ႇတေလႆႈၽိုၵ်းဢဝ်ႁင်းၵူၺ်းၼႆ ၸွင်ႇပွင်ႇၸႂ်ဢႃႈ ဢမ်ႇပွင်ႇၸႂ်ဢႃႈ။ ၼႆဝႃႈ ၸဝ်ႈလႆႈမႃးမဵတ်ႉတႃႇတြႃးပၼ် ၸိုဝ်ႈႁူဝ်ၶေႃႈတြႃးႁဝ်းသႂ်ႇဝႆႉဝႃႈ လူဝ်ႇမေႃ။ ႁူဝ်ၶေႃႈတြႃးဝႃႈႁိုဝ်ၵေႃႈ လူဝ်ႇမေႃ။ လူဝ်ႇမေႃၼၼ်ႉ သမ်ႉလူဝ်ႇမေႃသင်လၢႆလၢႆလႃႇၼႆ လူဝ်ႇမေႃၵႂႃႇ လူဝ်ႇမေႃတူၺ်း လူဝ်ႇမေႃဢဝ် လူဝ်ႇမေႃတၢႆ ၼႆၵေႃႈ မႂ်းလူဝ်ႇမေႃတၢႆ ဢၼ်ဝႃႈၼၼ်ႉ တေလႆႈတၢႆၸွမ်း ၵၢၼ်လီၵုသူဝ်ႇ တေလႆႈတၢႆၸွမ်းတြႃးၼႆ ႁႂ်ႈလႆႈပွင်ႇၸႂ်ၸိူင်ႉၼႆၼေႃႈ။ ၸွင်ႇပွင်ႇၸႂ်။ ၵမ်ႈၽွင်ႈ ပိူၼ်ႈၼမ်တေဝႃႈ သူၵႂႃႇၶဝ်ႈၵၢၼ်တြႃးမႃး ထွမ်ႇတြႃးဢီႈသင်မႃးလႃႇၼႆ။ မုၼ်ၸၢင်းပၢင်ႇမႃးႁေႃးပၼ်ႁဝ်းတႄႉၵေႃႈ ႁဝ်းၵေႃႈတွင်းၵႂႃႇတီႈဢၼ်ပွတ်းၼၼ်ႉတႄႉဝႃႈ မၼ်းၸဝ်ႈႁေႃးပၼ်ဝႃႈ ၵႂႃႇတူၺ်းဢဝ်တၢႆဝႃႈ ႁဝ်းၼႆၼေႃႈ။ ပိူၼ်ႈၼမ်တေဝႃႈၼႃႇ ဢီႈသင်ဢႃႇ တြႃးသင်ဢႃႇ ၵႂႃႇတူၺ်းဢဝ်တၢႆၼႆ ပိူၼ်ႈၼမ်တေဝႃႈၼႆ။ ပေႃးပဵၼ်ၸိူင်ႉၼၼ်မႃး ၵႂႃႇဢၼ်ဝႃႈၼႆႉ တေလႆႈမေႃၵႂႃႇ တီႈၵၢၼ်တီႈၵျွင်း ၵႂႃႇႁႃၵၢၼ်လီၵုသူဝ်ႇ ၸွင်ႇၸႂ်ႈဢမ်ႇၸႂ်ႈ။ တူၺ်းဢၼ်ဝႃႈၼႆႉ တေလႆႈတူၺ်းလိၵ်ႈတူၺ်းလၢႆး ဢၼ်မီးပႁုသုတ တၢင်းႁူႉတၢင်းႁၼ် ၸွင်ႇၸႂ်ႈဢမ်ႇၸႂ်ႈ။ ဢဝ်ဢၼ်ဝႃႈၼႆႉ တေလႆႈမေႃဢဝ်လွင်ႈလီသႂ်ႇၸႂ် ဢဝ်မဵတ်ႉတႃႇသႂ်ႇၸႂ်။ ထႅင်ႈလွင်ႈၼိုင်ႈ တေလႆႈမေႃဢဝ်ၽူဝ်ဢဝ်မေး ဢၼ်ၸိူဝ်ႉၶိူဝ်းၽႃႇသႃႇ သႃႇသၼႃႇႁဝ်းမိူၼ်ၵၼ် ၸွင်ႇၸႂ်ႈ။ တၢႆဢၼ်ဝႃႈၼၼ်ႉ တေလႆႈမေႃတၢႆၸွမ်းၵၢၼ်လီၵုသူဝ်ႇ ဢၼ်ၼႆႉၵူၺ်းၼႆ ႁဝ်းလၢတ်ႈပၼ်ပိူၼ်ႈ ပွတ်းပွတ်းယမ်ယမ်ၵေႃႈ ပိူၼ်ႈပွင်ႇၸႂ်ဢႃႈ ဢမ်ႇပွင်ႇၸႂ်ဢႃႈ။ ယေႃးၵီႇႁဝ်းၶဝ် ပွင်ႇၸႂ်ၵႂႃႇတၢၼ်ႇၼႆႉၼႆၵေႃႈ ၵုသူဝ်ႇၽွၼ်းပၢင်တၢင်းလီ ဢၼ်ႁဝ်းလႆႈမႃးႁေႃးတြႃး လႆႈမႃးထွမ်ႇတြႃးၵၼ်ၼႆႉ ဢႃႇၼိသင်ႇသမႃႇ ၽြႃးၽွၼ်းလီ မီးယႂ်ႇမီးၼမ်တီႈၼႆႈ ႁႂ်ႈလႆႈၵုမ်းၵႅမ်ထႅမ်ၸွႆႈ ယေႃးၵီႇႁဝ်းၶဝ် ၵူႈၸဝ်ႈၵူႈပႃး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈ ပေႃးလႆႈဢွၼ်ၵၼ် ယူႇလီၵိၼ်ဝၢၼ် ႁွမ်မၼ်းသိူဝ်းသႃႇသေ ႁဵတ်းၵၢၼ်တြႃးၼႆၵေႃႈ ႁႂ်ႈၸဵဝ်းႁူပ်ႉၸဵဝ်းႁၼ်တြႃး ထူးတြႃး မျၢတ်ႈတြႃး ၸႅတ်ႈတြႃး မၼ်ႈၵၼ် ၶၼ်ၶၼ်ၽႂ်းၽႂ်း ၵူႈၸဝ်ႈၵူႈပႃး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လႆႈ ၼႆႉ သႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈသိူဝ်းသႃႇ ဢမတ ၼိပ်ႉပၢၼ်ႇၼႃႇ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၸိူဝ်းၸႂ်ၶျႃႉၶဝ် 17 ဝႃႇ ၶိုၼ်ႈၼိူဝ် ယႃႇပေၵၼ်ႇတေႃးၸွမ်းၶႃႈ။ ဢဝ်ဢွၼ်ၵၼ်ၵၼ်ႇတေႃး ဢေႃးၵႃႇသ တူၼ်ၶမ်းၸဝ်ႈၶူးဝႃႈ။ ဢေႃးၵႃႇသ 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 တူၼ်ၶမ်းၸဝ်ႈၶူးဝႃႈ။